ပီၶရိတ်ႉ 2025 လိူၼ်ၸူႇလၢႆႇ လႆႈမႃး 30 ဝၼ်းၼႆႉ တမ်ႈတီႈၵျွင်းတိုၼ်းထမ်း မိူင်းၵဝ်ႇလူင် တူင်ႇဝဵင်းတၢင်ႉယၢၼ်း ႁဝ်းၸဝ်ႈၶဝ် လႆႈမႃး ပိုတ်ႇၽုၺ်ႇပၢင်တြႃး ဝိပသ်သၼႃႇ ဢုမ်ႇတမ်ႇ ဢုမ်ႇသႃႇ ၶၢဝ်းတၢင်း 10 ဝၼ်း ဝႃႈၸိူင်ႉၼႆလႄႈ တႃႇတေမႃး မဵတ်ႉတႃႇတြႃးပၼ် ယေႃးၵီႇၶိင်းၼၢႆး ယိင်းၸၢႆးႁဝ်းၶဝ် ပုၼ်ႈတႃႇ ပွၵ်ႈၼႆႉၼႆၵေႃႈ ႁဝ်းတေသိုပ်ႇႁေႃးတြႃး ဢထိထၢၼ်ႇႁဝ်း ၽႅဝ်မႃး ဢထိထၢၼ်ႇ မၢႆ 8 ၼႆႉ ႁဝ်းသိုပ်ႇႁေႃးပႃႇရမီႇ 10 ပိူင် 10 ပႃး ဢထိထၢၼ်ႇၼပႃႇရမီႇ ၼႆႉ ၼေႃႈ။ ဢထိထၢၼ်ႇၼပႃႇရမီႇၼၼ်ႉ ၼေႃႇလွင်းၸဝ်ႈသုမေႇထႃႇၵေႃႈ ၵႅၼ်ႇၸဝ်ႈဝူၼ်ႉတူၺ်း ႁေႃးထႅမ်သၢင်ႈပႃႇရမီႇ တႃႇတေပဵၼ်ၽြႃးၼၼ်ႉ ပဵၼ်လွင်ႈလႂ်လွင်ႈလႂ်ၵေႃႈ ၵွႆးၼေႃႈၼႆ ၵႅၼ်ႇၸဝ်ႈဝူၼ်ႉၼႆၵေႃႈ ႁၼ်ထိုင်မႃးဝႃႈ ထႅင်ႈဢၼ်ၼိုင်ႈၼႆႉ ဢထိထၢၼ်ႇထူၼ်ႈပႅတ်ႇၼႆႉ ပႃႇရမီႇထူၼ်ႈပႅတ်ႇၼႆႉၼႆႉ ပဵၼ်ဢထိထၢၼ်ႇပႃႇရမီႇ ပဵၼ်ပႃႇရမီႇဢၼ်လႂ်ၵေႃႈ ၸိူင်ႉၼင်ႇပႃႇရမီႇၵူႈဢၼ် ဢၼ်ဢဝ်ဝႆႉပဵၼ်တီႈတႅၵ်ႈ ႁႂ်ႈပေႃးလီမၢႆလီတွင်း ၼႄမႃး ဢုပမႃႇတူဝ်ယၢင်ႇမၼ်းၼၼ်ႉ ဢထိထၢၼ်ႇပႃႇရမီႇၵေႃႈ ၼေႃႇလွင်းၸဝ်ႈဝူၼ်ႉဝႃႈ ဢေႃႈ ၼင်ႇႁိုဝ်ၼႃႈၵၢၼ်တေယဝ်ႉတူဝ်ႈထိုင်တီႈၼၼ်ႉ ဢထိထၢၼ်ႇႁဝ်းၼႆႉ တေလႆႈမိူၼ်ၸိူင်ႉၼင်ႇ လွႆႁိၼ်လူင်ယဝ်ႉ ဝႃႈၸိူင်ႉၼၼ်ဝႃႈ။ လွႆဢၼ်ၵေႃႈ ႁဵတ်းသင်လႄႈ သမ်ႉဝႃႈဝႆႉမိူၼ်ၸိူင်ႉၼင်ႇ လွႆၽႃႁိၼ်လူင် လွႆႁိၼ်လူင်ၼႆႉ လွႆႁိၼ်လူင်ၼႆႉ မၼ်းမၼ်ႈတဵင်ႈတဵင်ႈၼၼ်ႉၼႃႇ မၼ်းတိုင်ႈတိုင်ႈလူင်ၼၼ်ႉၼႃႇ လူမ်းပဝ်ႇၵေႃႈ ၸွင်ႇၶွၼ်းၸွင်ႇဝႆ ဝႆ ၽူၼ်မႃးႁႆႈႁႃလူင်းၵေႃႈ မၼ်းတိူဝ်ႉၼိူမ်ႉၼိုင်ႈၼွၵ်ႈ တိုၼ်းႁိူမ်ႈၵိူင်း မၼ်းတိုင်ႈတိုင်ႈၼၼ်ႉၼႆႉ ၼင်ႇဝႃႈ ၼေႃႇလွင်းၸဝ်ႈၵေႃႈဝူၼ်ႉဝႃႈ ဢေႃႈ တႃႇတေထႅမ်သၢင်ႈပႃႇရမီႇႁႂ်ႈပဵၼ်ၽြႃးၼၼ်ႉ ဢထိထၢၼ်ႇၵဝ်ၸဝ်ႈၼႆႉတႄႉ တေလႆႈၸူဝ်ႈၵႃႈၼႃႈၵၢၼ် ပႆႇထိုင်တီႈယွတ်ႈ ပႆႇထိုင်ႁွတ်ႈတီႈပၢႆၼႆႉ ၼႃႈၵၢၼ်လဵၵ်ႉလဵၵ်ႉယႂ်ႇယႂ်ႇ မဵဝ်းလႂ်သေဢမ်ႇဝႃႈ ႁၼ်မိူၼ်ၸိူင်ႉၼင်ႇ လွႆႁိၼ်လူင်ၼၼ်ႉယဝ်ႉ တေလႆႈႁဵတ်းၼႆ ၵျၢင်ႉၵမ်ၵႂႃႇ ပေႃးႁဵတ်းၼႆ ထႅမ်သၢင်ႈပႃႇရမီႇၼႆႉၵႂႃႇၼႆၵေႃႈ တေၵုမ်းယၼ်ပၼ်ႁွတ်ႈထိုင်လႆႈ ၺၢၼ်ႇသပ်ႉပိၺ်ႇၺု ပဵၼ်ၽြႃးယူႇၼႆ ၵႅၼ်ႇၸဝ်ႈဝူၼ်ႉႁၼ်ၸိူင်ႉၼႆလႄႈ မၢႆပႅတ်ႇၼႆႉပဵၼ် ဢထိထၢၼ်ႇၼပႃႇရမီႇ။ ၶေႃႈၵႂၢမ်းတီႈပွင်ႇဢၼ်ဝႃႈ ဢထိထၢၼ်ႇဢၼ်ၼၼ်ႉ ပွင်ႇဝႃႈ မၼ်းၵေႃႈပဵၼ်ၵႂၢမ်းႁဝ်းဢဝ်ၸႂ်ႉမႃးႁိုင် ဢဝ်ၶႂ်ႈႁူႉတီႈပွင်ႇမၼ်းၼေႃႈ။ ႁဝ်းဝႆႉပၼ်ၶေႃႈမၵ်းမၼ်ႈ ပုၼ်ႈတႃႇတူဝ်ၸဝ်ႈၵဝ်ႇ ဢၼ်တေႁဵတ်းသၢင်ႈႁၢင်ႈပွင်ႁႂ်ႈထိုင်တီႈယွတ်ႈႁွတ်ႈတီႈပၢႆၼၼ်ႉၼႆႉ ဢၼ်ၼႆႉပွင်ႇဝႃႈပဵၼ်ဢထိထၢၼ်ႇ။ ႁဝ်းတေႁဵတ်းၼႃႈၵၢၼ်သမ်ႇလႂ်ပိူင်လႂ်သေဢမ်ႇဝႃႈ ႁဝ်းတေလႆႈမီးၶေႃႈယၢၼ်ႇၸႂ်ႁဝ်း ပွင်ႇဝႃႈပဵၼ်ၵႂၢမ်းပၼ်ၵတိသၸ်ႉၸႃႇဢၼ်ၼိုင်ႈၵေႃႈ ဝႃႈလႆႈၵေႃႈဝႃႈ ၵႃႈဢမ်ႇပဵၼ်ၸူး ၵေႃႈလႆႈဢၢၼ်းႁဵတ်းႁႂ်ႈမၼ်းပဵၼ်ၼႆ ဢဝ်ဝႆႉၼမ်ႉၼၵ်းၸိူင်ႉၼႆၼႆႉ ဢၼ်ၼႆႉႁွင်ႉဝႃႈ ဢထိထၢၼ်ႇ။ တီႈၼႆႈ ပေႃးမႃးၶူၼ်ႉႁႃတူၺ်းၼႆ ဢထိထၢၼ်ႇၼႆႉၵေႃႈ လႆႈႁၼ်မီးယူႇသၢမ်ပိူင်။ ပုပ်ႉပၼီႇမိတ်ႉတဢထိထၢၼ်ႇၼႆႉ ဢၼ်ၼၼ်ႉပဵၼ်ဢထိထၢၼ်ႇ ဢၼ်တေၼႄပၼ်ၼမိတ်ႈ သီႇၸိူဝ်ႉသီႇပိူင် ႁႂ်ႈၼႄမႃးၼၼ်ႉ ဢၼ်ၼႆႉပဵၼ်ပုပ်ႉပၼီႇမိတ်ႉတဢထိထၢၼ်ႇ။ ႁႂ်ႈၼမိတ်ႈသေဢၼ်ၼၼ်ႉ ၼႄမႃးပၼ်သေၵမ်းၼႆႉ ဢၼ်ၼႆႉပဵၼ်ပုပ်ႉပၼီႇမိတ်ႉတဢထိထၢၼ်ႇ။ မၢႆသွင် ဢႃႇသီႇသဢထိထၢၼ်ႇ ၼၼ်ႉၵေႃႈမီးထႅင်ႈဢၼ်ၼိုင်ႈ။ ဢႃႇသီႇသဢထိထၢၼ်ႇၼၼ်ႉၼႆႉၵေႃႈ ဢႃႇသီႇသၼႆႉပဵၼ်လွင်ႈမုင်ႈမွင်းဢႃႈ။ မုင်ႈမွင်းဢထိထၢၼ်ႇၼႆႉ ႁႂ်ႈပဵၼ်မႃး ၸိူင်ႉၼင်ႇၼႆၼင်ႇၼႆသေၵမ်းၼႆႉ ဢၼ်ဝႃႈၸိူင်ႉၼႆၼႆႉ ၼႆႉပဵၼ်ဢႃႇသီႇသဢထိထၢၼ်ႇ။ မၢႆသၢမ်ၼႆႉၵေႃႈပဵၼ် ဝတဢထိထၢၼ်ႇၼႆႉ ဢၼ်ၼႆႉၼႆႉပွင်ႇဝႃႈ တေပဵင်းၼင်ႇၶႂ်ႈပဵၼ်ၼၼ်ႉ တေဢၢၼ်းႁဵတ်း ႁႂ်ႈပေႃးထိုင်တီႈယွတ်ႈ ႁွတ်ႈတီႈပၢႆ တေဢၢၼ်းႁဵတ်းၵႂႃႇ ႁဵတ်းသၢင်ႈႁၢင်ႈပွင်ၵႂႃႇ ဢမ်ႇသုတ်းဢမ်ႇႁူၼ် ႁႂ်ႈပေႃးထိုင်တီႈယွတ်ႈ ႁွတ်ႈတီႈပၢႆၼႆႉ ၼႆႉႁွင်ႉဝႃႈ ဝတဢထိထၢၼ်ႇၼႆႉ။ ပိူင်လူင်မၼ်း ဢၼ်ႁဝ်းယေႃးၵီႇမႃးၶဝ်ႈၵၢၼ်တြႃးလႄႈ ဢၼ်ႁဝ်းၸဝ်ႈၶႂ်ႈလၢတ်ႈၼႄ ပုၼ်ႈတႃႇ ပွၵ်ႈဢထိထၢၼ်ႇၼႆႉၼႆႉၵေႃႈ ပိူင်လူင်မၼ်းပဵၼ် ဝတဢထိထၢၼ်ႇၼႆႉ။ ၵူၺ်းၵႃႈ ဢထိထၢၼ်ႇၽၢႆႇၼႃႈသွင်ဢၼ်ၼၼ်ႉၼႆႉၵေႃႈ ၵိုင်ႇလီႁူႉဝႆႉလႄႈ ႁဝ်းတေလၢတ်ႈၵႂႃႇ ပိတ်းပိတ်းပွတ်းပွတ်း ဢိတ်းဢွတ်းဢွတ်း ဢိတ်းၼိုင်ႈ။ ဢထိထၢၼ်ႇဢၼ်ၼၼ်ႉ ပွင်ႇဝႃႈပဵၼ်ၵႂၢမ်း ဢၼ်ႁဝ်းယၢၼ်မၼ်ႈႁေ ႁႂ်ႈၼႃႈၵၢၼ်ႁဝ်း ဢွင်ႇထိုင်ယွတ်ႈႁွတ်ႈပၢႆ ႁဝ်းတေလႆႈဝႆႉ ၵႂၢမ်းႁဝ်း တမ်းဝႆႉဢထိထၢၼ်ႇၼၼ်ႉ ထူပ်းၺႃးလွင်ႈယၢပ်ႇၽိုတ်ႇၸိူင်ႉႁိုဝ်ၼႆၵေႃႈ တေဢမ်ႇသုတ်းဢမ်ႇႁူၼ် ဢမ်ႇႁိူင်ႈဢမ်ႇၵိူင်း တေဝႆႉၸႂ်မၼ်ႈၵႅၼ်ႇ ၸိူင်ႉၼင်ႇလွႆႁိၼ်လူင်ဢေႃႈၼႆ ၼႆႁွင်ႉဝႃႈ ဢထိထၢၼ်ႇ။ ပုပ်ႉပၼိမိတ်ႉတ ဢထိထၢၼ်ႇၼၼ်ႉ မိူၼ်ၸိူင်ႉႁိုဝ်ၼႆ ႁဝ်းယၢမ်ႈလူယၢမ်ႈဢၢၼ်ႇ ပိုၼ်းၽြႃးပဵၼ်ၸဝ်ႈ ၸိၼထပၵႃႇသၼီႇ ၸိူဝ်းၼၼ်ႉ ၼေႃႈ လွင်းၸဝ်ႈသိတ်ႉထၢတ်ႈ ယူႇၼႂ်းႁၢင်ႈၼႂ်းႁေႃ ဢႃႇယုလႆႈမႃး 29 တႄႇၼႃႈႁိူၼ်းၵေႃႈ လႆႈမႃး 13 ပီ ၼေႃႈ။ ၵႅၼ်ႇၸဝ်ႈႁၼ်ၼမိတ်ႈ ၵူၼ်းထဝ်ႈ ၵူၼ်းပဵၼ် ၵူၼ်းတၢႆ ရႁၢၼ်းၼႆသေ ဢေႃႈ တႃႇတေဢွၵ်ႇပူၼ်ႉတၢင်းထဝ်ႈ တၢင်းၸဵပ်း တၢင်းတၢႆၼၼ်ႉ တေလႆႈၵႂႃႇႁဵတ်း ရႁၢၼ်းၼႆ ၸႅင်ႈၵမ်တြႃး ၸင်ႇတေလႆႈၶၢဝ်းယၢမ်းဢဝ် ၼႆၵေႃႈ ၵႅၼ်ႇၸဝ်ႈ ဢွၵ်ႇၽၢတ်ႇႁၢင်ႈႁေႃ ၵႂႃႇတီႈႁွင်ႈၼမ်ႉဢၼေႃးမႃႇ ၵႂႃႇၽႅဝ်ၵႂႃႇပုၼ်ႉႁေလႄႈ ၶုၼ်သၢင်လူင်ၵတိၵႃႇရ မႃးလူႇတၢၼ်း သၢင်ႇၵၢၼ်းသပိတ်ႈ ဢၼ်ပဵၼ်သၢင်ႇၵၢၼ်း ပုၼ်ႈတႃႇၼေႃႇလွင်းၽြႃးပဵၼ်ၸဝ်ႈႁဝ်း မိူဝ်ႈၵမ်ႇၽႃႇႁူဝ်ပိုင်း ၼေႃႈ ၵမ်ႇၽႃႇႁူဝ်ပိုင်း ၼမ်ႉႁႅင်ႈႁေလႄႈ လိၼ်မိူင်းဢွၵ်ႇမႃး မီးမႃးမူဝ်ၼၼ်ႉ ႁႃႈလူင်ၼႆႉ ပဵၼ်ပထၵမ်ႇၽႃႇၼႆႉ ၽြႃးပဵၼ်ၸဝ်ႈ တေပဵၼ်ၽြႃးႁႃႈသူၼႆလႄႈ ၶုၼ်သၢင်လူင် ဢဝ်မိူဝ်းသိမ်းဝႆႉပၼ် ဢၼ်ၼၼ်ႉၼႆႉ ဢဝ်မႃးလူႇပၼ်ၽြႃးပဵၼ်ၸဝ်ႈ မႃးလူႇပၼ်ၼေႃႇလွင်းၸဝ်ႈၵႃႈ။ ၽွင်းမိူဝ်ႈၼၼ်ႉၼႆႉ ပုပ်ႉပၼိမိတ်ႉတ ဢထိထၢၼ်ႇၼႆႉ ၼေႃႇလွင်းၸဝ်ႈ ၸဝ်ႈသိတ်ႉထၢတ်ႈၼႆႉ ပၢတ်ႇပႅတ်ႈမူၺ်းၵဝ်ႈၶူၼ်ႁူဝ်မၼ်းၸဝ်ႈ။ မိူဝ်ႈၵွၼ်ႇၼႆႉၼႆႉ ၵူၼ်းၸၢႆးၵေႃႈ ပိူၼ်ႈဝႆႉၶူၼ်ႁူဝ်ယၢဝ်းဢႃႈ ၸွင်ႇဝႆႉဢမ်ႇဝႆႉဢႃႈ။ ဝႆႉၶူၼ်ႁူဝ်ယၢဝ်းႁေ ၸွၵ်းၵဝ်ႈႁေ ၸိူင်ႉမႄႈဢွၵ်ႇၶဝ် ၸွၵ်းၶူၼ်ႁူဝ်ၼၼ်ႉ ၶဝ်ၵူၼ်းၸၢႆးၵေႃႈဝႆႉ ၵူၺ်းၵႃႈ လၢႆးၸွၵ်းၶူၼ်ႁူဝ်ၼၢင်းယိင်း လၢႆးၸွၵ်းၶူၼ်ႁူဝ်ၵူၼ်းၸၢႆးၼႆႉ မၼ်းတေပိူင်ႈၵၼ်ၼေႃႈ။ ၼေႃႇလွင်းၸဝ်ႈၵေႃႈ ထွတ်ႇဢဝ်လၢပ်ႇမၼ်းၸဝ်ႈႁေၵေႃႈ မႃးယိပ်းၶူၼ်ႁူဝ်ၸွၵ်းမၼ်းၸဝ်ႈၼၼ်ႉႁေၵေႃႈ ယိပ်းပၢတ်ႇငဝ်ႈႁေၵေႃႈ ၵႅၼ်ႇၸဝ်ႈဢထိထၢၼ်ႇ ပေႃးဝႃႈၵဝ်ၸဝ်ႈ တေပဵၼ်ၽြႃးယူႇ ပေႃးၼႆၸိုင် ၶူၼ်ႁူဝ်ၼႆႉ ယႃႇပေႁႂ်ႈလႆႈတူၵ်းလိၼ် ၼႆ ၼေႃႇလွင်းၸဝ်ႈဝႃႈၼႆႁေ ဢဝ်ၶူၼ်ႁူဝ်ၸဝ်ႈ ထိမ်ႈၶိုၼ်ႈၼိူဝ်ၵၢင်ႁၢဝ်ၵႂႃႇ။ ထိမ်ႈၵႂႃႇၵႃႈလႂ်၊ ထိမ်ႈၶိုၼ်ႈၼိူဝ်ၵၢင်ႁၢဝ်ၵႂႃႇ။ ၶူၼ်ႁူဝ်ၼၼ်ႉၵေႃႈ ဢမ်ႇတူၵ်းမႃးၼိူဝ်လိၼ်။ ၸွမ်းၼင်ႇၸဝ်ႈဢထိထၢၼ်ႇဝႆႉ ပေႃးဝႃႈၵဝ်တေပဵၼ်ၽြႃး ၶူၼ်ႁူဝ်ၼႆႉ ယႃႇပေတူၵ်းမႃးသေၵမ်း ၼႆၵေႃႈ ၶုၼ်ဢိၼ်း မႃးႁပ်ႉဢဝ်မိူဝ်းႁေ မိူဝ်းႁဵတ်းပဵၼ်ၵွင်းမူးသုရမၼီႇၼႆ တီႈမိူင်းတႃႇဝတိင်ႇသႃႇၼၼ်ႉ။ ဢူႈၵေႇ သိုပ်ႇပၼ်မႅၵ်ႉၼႆႉထႅင်ႈဢၼ်လႄႈ၊ ဢဝ်မႅၵ်ႉႁဝ်းတမ်းၵၼ်ၼႆႉ ဢဝ်သွင်ပွၵ်ႈၼႆႉၵႂႃႇတမ်းတၢင်းၵႆပုၼ်ႉဢိတ်း။ မႅၵ်ႉၼႆႉ ဢဝ်တမ်းတီႈႁိမ်းသွင်ပွၵ်ႈလူင်ၼၼ်ႉၼႆႉ ၵႂႃႇတမ်းပၼ်တၢင်းလင် ၵူဝ်ၶဝ်ဢမ်ႇယိၼ်း။ ၼႆႉႁွင်ႉဝႃႈ ဢထိထၢၼ်ႇႁၢင်ႈၼႆႉ ပုပ်ႉပႃႇၼိမိတ်ႉတ ဢထိထၢၼ်ႇ မၼ်းပဵၼ်ၼမိၵ်ႈဝႃႈၼႆၼေႃႈ။ ပုပ်ႉပႃႇၼိမိတ်ႉတ ဢထိထၢၼ်ႇၼႆႉ ၼႆႉပဵၼ်ၼေႃႇလွင်းၸဝ်ႈ ပၢတ်ႇၶူၼ်ႁူဝ် ထိမ်ႈၶိုၼ်ႈၼိူဝ်ၵၢင်ႁၢဝ်ၼႆႉ ၶူၼ်ႁူဝ်ၼႆႉ မၼ်းတူၵ်းမႃးၼႆႉ ၼႆႉပဵၼ်ၼမိၵ်ႈဢၼ်ၼိုင်ႈ။ မၢႆသွင်သမ်ႉ ဝၢႆးသေ ၼေႃႇလွင်းၸဝ်ႈ ၵႂႃႇၸႅင်ႈၵမ် တုၵ်ႉၵရၸရိယႃႇ 6 ပီ လၢႆပီၵေႃႈ ၶၢဝ်းယၢမ်း 6 ပီ ၵႅၼ်ႇၸဝ်ႈၵျၢင်ႉၵမ်ႁေၵေႃႈ ဢမ်ႇႁၼ်သဵၼ်ႈတၢင်း တႃႇတေဢွၵ်ႇမူၼ်းပူၼ်ႉလွတ်ႈ ၶၢၼ်တူဝ်ၶၢၼ်ၸႂ်။ လွင်ႈၵျၢင်ႉၵမ်ၸဝ်ႈၼႆႉၵေႃႈ မၼ်းၵႅင်ႉၶႅင်ၼႃႇ သမ်ႉပေႃးတၢႆလိုမ်းၶိင်းၵႂႃႇၵေႃႈပဵၼ်။ ၵႅၼ်ႇၸဝ်ႈဝႃႈ ပေႃးဢမ်ႇမီးႁႅင်းၼႆ ဢမ်ႇပဵၼ်ၼႆ ၼေႃႇလွင်းၸဝ်ႈ ၶိုၼ်းၵိၼ်ဢႃႇႁႃႇရ တၢင်းၵိၼ်တၢင်းယႅမ်ႉ။ ပေႃးၵိၼ်ၶိုၼ်း တၢင်းၵိၼ်တၢင်းယႅမ်ႉ မႃးၶိုၼ်းမီးႁႅင်းမႃး ၼိူဝ်ႉၼင်ၵေႃႈ ၶိုၼ်းၼုမ်ႇမႃး ပီးမႃးမိူၼ်ၵဝ်ႇ။ ပၼ်ႇၸဝၵ်ႉၵီႇႁႃႈၸဝ်ႈၵေႃႈဝႃႈ ၸဝ်ႈသိတ်ႉထၢတ်ႈၼႆႉ မၼ်းထၢၵ်ႈပႅတ်ႈယဝ်ႉ မၼ်းပဵၼ်ၽြႃးယဝ်ႉ။ ၶဝ်ၸဝ်ႈၵေႃႈပၢႆႈပႅတ်ႈ။ ဝၼ်းၼၼ်ႉ ထိုင်မႃးဝၼ်းမႁႃႇသၵ်ႉၵရိတ်ႈ 103 ဝၼ်းလိူၼ် 6 မူၼ်းၼႆႉ ၼေႃႇလွင်းၸဝ်ႈႁဝ်း မႃးႁပ်ႉဢဝ်သွမ်းၼၢင်းသုၸႃႇတႃႇ။ ႁပ်ႉဢဝ်သွမ်းၽႂ်။ ၼၢင်းသုၸႃႇတႃႇ မႃးလူႇၶဝ်ႈသွမ်း သႂ်ႇၼႂ်းၵွၵ်းၶမ်း ၵိုင်ႇတၢၼ်ႇ 100,000 ဝႃႈ။ ၵိုင်ႇတၢၼ်ႇၵႃႈႁိုဝ်။ ပဵၼ်ၵွၵ်းၶမ်းသဵတ်ႈသဵတ်ႈ ပၼ်ၵူႈပွၵ်ႈဝႃႈ။ ပေႃးၼၼ်ၵေႃႈ ၼၢင်းသုၸႃႇတႃႇၵေႃႈ ႁဵတ်းသင်လႄႈ မၼ်းၼၢင်းမႃးလူႇၶဝ်ႈသွမ်း တီႈတူၼ်ႈမႆႉၺွင်ႇ တီႈၼၼ်ႈၼႆႉ မၼ်းၼၢင်းၵေႃႈ ယွၼ်းသူးဝႆႉဢႃႈ၊ မၼ်းၶႂ်ႈလႆႈလုၵ်ႈၸၢႆးဝႃႈ၊ ၶႂ်ႈလႆႈသင်ၵေႃႈ ၵေႃႈယွၼ်းသူးတီႈၽီပႂ်ႉတူၼ်ႈမႆႉ၊ ပေႃးဝႃႈလႆႈလုၵ်ႈၸၢႆးမႃးၼႆ တေမႃးလူႇၶဝ်ႈသွမ်းၼမ်ႉၼူမ်း တမ်ႈတီႈၽီပႂ်ႉတူၼ်ႈမႆႉႁဝ်း၊ မၼ်းလႆႈတိၵ်ႉထၢၼ်ႇဝႆႉၸိူင်ႉၼၼ်လႄႈ မၼ်းၼၢင်းၵေႃႈ ႁဵတ်းပဵၼ်ၶဝ်ႈသွမ်းၼမ်ႉၼူမ်းၼႆႉ မႃးလူႇ သႂ်ႇမႃးၵွၵ်းၶမ်း ဢၼ်ၵိုင်ႇတၢၼ်ႇ 100,000 ၼႆႉ မႃးလူႇတၢၼ်း။ ၽီၶဝ်ၵေႃႈႁူႉဝႃႈ ဢေႃႈ ၶဝ်ႈသွမ်းၼမ်ႉၼူမ်း ဢၼ်ၼၢင်းသုၸႃႇတႃႇႁုင်ၼႆႉ မၼ်းထုၵ်ႇပဵၼ်ပုၼ်ႈတႃႇ ၼေႃႇလွင်းၽြႃးပဵၼ်ၸဝ်ႈ တေလႆႈၵိၼ်သုင်းဢဝ် ထုင်းၸၢမ်ႇၽြႃး ၼေႃႇလွင်းၸဝ်ႈၵူႈသူႇသူႇၵေႃႈ ပဵၼ်ၸိူင်ႉၼႆၼႆလႄႈ ၽီၶဝ်ၵေႃႈ ဢဝ်တၢင်းၵိၼ်ၽီမႃးသႂ်ႇပၼ် ဢဝ်တၢင်းၵိၼ်ၽီမႃးသႂ်ႇပၼ် ၼႂ်းၶဝ်ႈႁုင်ၼမ်ႉၼူမ်းမၼ်းၼၢင်းၼၼ်ႉ။ မၼ်းၼၢင်းၵေႃႈ မႃးလူႇၽြႃးပဵၼ်ၼေႃႇလွင်းၸဝ်ႈႁဝ်း ၼေႃႇလွင်းၸဝ်ႈၵေႃႈ ႁပ်ႉဢဝ်ႁေ ၵိၼ်သုင်းၵႂႃႇ 49 ၵမ်းဢႃႈ။ လၢႆၵမ်း 49 ၵမ်း။ ၶဝ်ႈသွမ်းၼမ်ႉၼူမ်းမၼ်းၼၢင်းၼႆႉ မၼ်းဢဝ်ဝူဝ်းမႄႈတင်းၼမ်ႁေလႄႈၼေႃႈ၊ လုၵ်ႉတီႈဝူဝ်းမႄႈတင်းၼမ်ႁေၵေႃႈ ႁွတ်ႈဢဝ်ၼမ်ႉၼူမ်းဝူဝ်းမႄႈ ၶိုၼ်းမႄးလဵင်ႉပၼ်ဝူဝ်းၶိုင်ႈ၊ ဢတႃႇဝူဝ်းၶိုင်ႈ ႁွတ်ႈဢဝ်ၼမ်ႉၼူမ်း ၶိုၼ်းမႄးလဵင်ႉပၼ်ဝူဝ်း ယွမ်းလူင်း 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 ထိုင်ၵမ်းလိုၼ်းၼႆႉ မႃးလဵင်ႉပၼ်ဝူဝ်းပႅတ်ႇတူဝ်ၼႆႉ ႁွတ်ႈဢဝ်ၼမ်ႉၼူမ်းၼၼ်ႉလႄႈ မႃးႁုင်ၶဝ်ႈႁုင်ၼမ်ႉၼူမ်းၼႆႉ ဢႃႇႁႃႇရ ဢၼ်တဵမ်ထူၼ်ႈ ဢေႃးၸႃႇ ဢၼ်တဵမ်ထူၼ်ႈၼႃႇ။ လိူဝ်သေၼၼ်ႉဢမ်ႇၵႃး ၽီၶဝ်ၵေႃႈ သမ်ႉမႃးသႂ်ႇပၼ်တၢင်းၵိၼ်ၽီလႄႈ ဝၼ်းၼၼ်ႉ ၼေႃႇလွင်းၸဝ်ႈ သုင်းၶဝ်ႈၵႂႃႇ 49 ၵမ်းၼႆႉ မၼ်းၸဝ်ႈ တၢမ်းမိူင်းၸမ်လႅင်းၼႆႉ ပဵၼ်ၽြႃးလႆႈၺၢၼ်ႇသပ်ႉပိၺ်ႇၺုႁေလႄႈ ၵႅၼ်ႇၸဝ်ႈယူႇသဝ်းၼၼ်ႉ 49 ဝၼ်းၼႆႉ ဢမ်ႇၵိၼ်ၶဝ်ႈ။ ႁႅင်းၶဝ်ႈႁုင်ၼမ်ႉၼူမ်းၼၼ်ႉ မၼ်းၵုမ်ႇထူၼ်ႈမူတ်း တႃႇ 49 ဝၼ်း တႃႇလၢႆဝၼ်း။ ထိုင်တီႈဝႃႈ မၼ်းၸဝ်ႈလႆႈၵွၵ်းၶမ်းၼႆႉယဝ်ႉၼႆ ၵႅၼ်ႇၸဝ်ႈဢဝ် ၼၢင်းသုၸႃႇတႃႇၵေႃႈ လူႇပႃးတင်းၵွၵ်းမၼ်းၶႃႈ၊ လူႇတင်းၵွၵ်းၶမ်း သပိတ်ႈၶမ်းၼႆႉၶႃႈ၊ ပႆႇၸႂ်ႈသပိတ်ႈၼႃႇ မိူဝ်ႈၼၼ်ႉတႄႉၵေႃႈ ၼေႃႇလွင်းၸဝ်ႈဢဝ်ၵႂႃႇတီႈၼမ်ႉႁွင်ႈၼေႇရၺ်ႇၸၼႃႇႁေလႄႈ ၵွၵ်းၶမ်းၼႆႉပဵၼ် မၼ်းဢၢပ်ႈၵၼ်တင်းသင်ႇၶႃႇရႁၢၼ်း။ ပေႃးတေယိပ်းၵွၵ်းၶမ်းၸိူင်ႉၼၼ် မၼ်းမီးၽေးၶဵၼ် မၼ်းၶႅမ်ႉလႅပ်ႈ ႁဝ်းတေပဵၼ်တၼ်ႇႁႃႇၸပ်းပႅၼ်း။ ၼေႃႇလွင်းၸဝ်ႈ ဢဝ်လွင်ႈၼမ်ႉပႆလႄႈ မိူဝ်ႈလွင်ႈၼမ်ႉၼၼ်ႉၵေႃႈ ဢထိတ်ႉထၢၼ်ႇ ထုင်းၸၢမ်ႇၵွၵ်းၼႆႉ ပေႃးၵႂႃႇတမ်းသႂ်ႇၼႂ်းၼမ်ႉ ၼႂ်းၼမ်ႉဢၼ်ႁွင်ႈဢၼ်လႆၼႆႉ ဢူႈ မၼ်းၵေႃႈလႆလူင်းဢႃႈ ၸွင်ႇၸႂ်ႈ ႁူႉမၼ်းတေလႆလူင်းဢႃႈ။ ၵူၺ်းၵႃႈ ၼေႃႇလွင်းၸဝ်ႈၼႆႉၵေႃႈ ဢထိတ်ႉထၢၼ်ႇ ဢေႃႈ မိူဝ်ႈၼႆႉ ပေႃးဝႃႈ ၵဝ်တေပဵၼ်ၽြႃး ပေႃးၼႆၸိုင် ၵွၵ်းၶမ်းႁူၺ်ႇၼႆႉ ႁႂ်ႈလႆၶိုၼ်ႈၵႂႃႇတၢင်းၼိူဝ်သေၵမ်းၼႆ ၵႅၼ်ႇၸဝ်ႈဝႆႉဢထိတ်ႉထၢၼ်ႇၸိူင်ႉၼႆ။ ဢထိတ်ႉထၢၼ်ႇဝႃႈ တေပဵၼ်ၽြႃး ဢမ်ႇပဵၼ်ၽြႃး ႁႂ်ႈလႆႈၼႄပၼ် ၼမိၵ်ႈသေၵမ်းၼႆ။ ဢၼ်ၼႆႉၽွင်ႈဝႃႈ ပုပ်ႉပၼိမိတ်ႉတ ဢထိတ်ႉထၢၼ်ႇၼႆၼေႃႈ။ ၵွၵ်းၶမ်းၼႆႉၵေႃႈ ဢမ်ႇလွင်ႈ ဢမ်ႇလႆလွင်ႈ။ ၵွၵ်းၶမ်းၼႆႉၵေႃႈ လႆၶိုၼ်ႈၵႂႃႇၸင်းႁူဝ်ၼမ်ႉၼႆႉၵေႃႈ ပေႃးၵႂႃႇၽႅဝ်တီႈၵွၵ်းၶမ်း ဢၼ်ၽြႃးပဵၼ်ၸဝ်ႈ ၵၵုသၼ်ႇ ၵေႃးၼၵုင်ႇ ၵတ်ႉသပ ၶဝ်သၢမ်ၸဝ်ႈ ၵွၵ်းၶမ်းၶဝ်ၵႂႃႇတူၵ်းဢေႇသွၼ်ႉၵႂႃႇပုၼ်ႉၵေႃႈ ၵွၵ်းၶမ်းၼေႃႇလွင်းသီႇထၢတ်ႈၼႆႉၵေႃႈ တူၵ်းလူင်းၸူမ်ၵႂႃႇႁိမ်းပုၼ်ႉၼႆႉ ၵႂႃႇသွၼ်ႉၸပ်းၵၼ်ၵႂႃႇပုၼ်ႉၼႃႇ။ ဢၼ်ၼႆႉ တီႈၼႂ်းသိၼ်ရပၵႃႇသၼီႇ လႄႈ မႁႃႇပုတ်ႉထဢုၼ်ႇၶဝ်ဝႃႈ ၶုၼ်ၼၵႃး ၵႃႇလ လူင်ၼၼ်ႉ ငိၼ်းသဵင်ၵွၵ်းၶမ်းမႃးတူၵ်းသွၼ်ႉၵၼ်ၼႆလႄႈ မၼ်းဝႃႈ ဢိူဝ်ႈ ၵဝ်ၼွၼ်းတမ်ႇပႆႇဢိမ်ႇ ၵမ်ႇၽႃႇဢၼ်ၼႆႉ ၵမ်းၵမ်း ၽြႃးပဵၼ်ၸဝ်ႈပွင်ႇဢၼ်တိၵ်းလႆႈ ဝႃႈၸိူင်ႉၼႆ။ တႄႇဝႃႈ ၵူၼ်းဢၼ်ၼွၼ်းလူင်ၼၼ်ႉ ပိူၼ်ႈၵႆႉဝႃႈ ဢၢႆႈၼၵႃးလူင် ပိူၼ်ႈဝႃႈၸိူင်ႉၼႆ။ ၸင်ႇဝႃႈ ၼႆႉပဵၼ်ဢၼ်ၼေႃႇလွင်းၸဝ်ႈ ဢထိတ်ႉထၢၼ်ႇ ႁႂ်ႈၵွၵ်းၶမ်းၼႆႉ လႆၶိုၼ်ႈၼႆႉ ဢၼ်ၼႆႉပဵၼ် မၼ်းၼႄၼမိၵ်ႈဢႃႈ။ ဢထိတ်ႉထၢၼ်ႇ ႁႂ်ႈလႆႈႁၼ်သေမဵဝ်းမဵဝ်းၼႆႉ ၼႄၼမိၵ်ႈႁႂ်ႈလႆႈ ၼႆႉပဵၼ် ပုပ်ႉပၼိမိတ်ႉတ ဢထိတ်ႉထၢၼ်ႇ ပွင်ႇဝႃႈၸိူင်ႉၼႆ။ သမ်ႉ ၼႂ်းၸႃႇတၵ 10 ဢၼ် ၼႂ်းၸႃႇတၵၼၼ်ႉၵေႃႈ သမ်ႇပယၼႆႉ ၼေႃႇလွင်းၸဝ်ႈပဵၼ်ၶုၼ်ၼၵႃး တေမႃးၸႅင်ႈၵမ်သိၼ် ၼိူဝ်မိူင်း တီႈမိူင်းၵူၼ်းၼႆႉ ဝႃႈၸိူင်ႉၼႆ။ မေးမၼ်းၼၢင်းမႆႈၸႂ် ယႃႇပေၵႂႃႇသူဢိူဝ်ႈ၊ ပေႃးၵႂႃႇမိူင်းၵူၼ်းၼႆႉ ၽေးၶဵၼ်ဢၼ်ႇတရၢႆႇၼမ်ၼႃႇ။ ဢမ်ႇပဵၼ်သင် ႁဝ်းမီးဢထိတ်ႉထၢၼ်ႇ ၶႂ်ႈမိူဝ်းၸႅင်ႈၵမ်တြႃး။ ပေႃးဝႃႈႁဝ်းထူပ်းၽေးမႃး ၼေႃႈ ႁဝ်းတေတိၵ်ႉထၢၼ်ႇဝႆႉ တီႈၼွင်မိူင်းႁဝ်းၼႆႉ ၼွင်ၼမ်ႉတီႈမိူင်းႁဝ်းၼႆႉ ပေႃးဝႃႈ မေႃငူး မႃးၺွပ်းလႆႈႁဝ်းၼႆၵေႃႈ ႁဝ်းတိၵ်ႉထၢၼ်ႇဝႆႉ ပေႃးႁဝ်းထူပ်းၽေးၼႆ ႁႂ်ႈၼမ်ႉၼွင်မိူင်းၼၵႃးၼႆႉ ဢွၵ်ႇလိူတ်ႈမႃး ဝႃႈၸိူင်ႉၼႆ မၼ်းတိၵ်ႉထၢၼ်ႇၸိူင်ႉၼႆၼေႃႈ။ လွင်ႈၸဝ်ႈပဵၼ်ငူးၵႃႈ ၼၵႃးၼႆႉၵေႃႈ ပဵၼ်ငူးၵႃႈၵေႃႈ ၶိုၼ်ႈမႃးၸႅင်ႈၵမ်တြႃးမိူင်းၵူၼ်းႁေလႄႈ ဢလမ်ႇပေႇ မႃးၺွပ်းဢဝ်ၸဝ်ႈၼေႃႈ ၵႂႃႇႁႃပျႃးၵိၼ်တိင်ႇ ပျႃးၵိၼ်တၢင်းၼႆ ၵမ်းလိုၼ်းမႃး ၵွပ်ႈပိူဝ်ႈဢလမ်ႇပေႇၺွပ်းလႄႈ ၼွင်ၼမ်ႉမိူင်းၼၵႃးၼၼ်ႉ ယဵၼ်းပဵၼ်ၼမ်ႉၼွင်လိူတ်ႈၵႂႃႇၼႆ မေးၼၢင်းမၼ်းၼႆႉ တင်းပီႈၼွင်ႉၶဝ်ၸိူဝ်းၼႆႉ ႁူႉဝႃႈ ၼေႃႇလွင်းၸဝ်ႈတူၵ်းၵိၼ်းယဝ်ႉၼႆ ၶဝ်ၶိုၼ်းမႃးၸွႆႈမၼ်းၼႃႇ။ ဢၼ်ၼႆႉမၼ်းပဵၼ်ဢထိထၢၼ်ႇၼႃႇ ဢထိထၢၼ်ႇဢၼ်ၼႄပၼ်ၼမိၵ်ႈဝႃႈ ၼႄပၼ်ႁင်ၵေႃႈ ၼႄပၼ်ၼမိၵ်ႈၼႆႉ ၼႆႉႁွင်ႉဝႃႈ ပုပ်ႉပၼိမိတဢထိထၢၼ်ႇၼႆႉ ၼႆႉပဵၼ်မၢႆၼိုင်ႈ။ မၢႆသွင်သမ်ႉ ဢသီႇသဢထိထၢၼ်ႇ ဢၼ်ၼႆႉပွင်ႇဝႃႈ မုင်ႈမွင်းသေမဵဝ်းမဵဝ်းႁေလႄႈ ဢၼ်ၶႂ်ႈပဵၼ်ၼၼ်ႉၼႆလႄႈ ဢထိထၢၼ်ႇၼႆႉႁွင်ႉဝႃႈ ဢသီႇသဢထိထၢၼ်ႇ ဝႃႈၼႆ။ ဢၼ်ၼႆႉမၼ်းပဵၼ်ၸိူင်ႉႁိုဝ်လႃႇၼႆ ၼေႃႇလွင်းၽြႃးပဵၼ်ၸဝ်ႈႁဝ်း လႆႈၺၢၼ်ႇသပ်ႉပိၺ်ႇၺုႁေ ပဵၼ်ၽြႃးမႃး။ ပေႃးၵႅၼ်ႇၸဝ်ႈပဵၼ်ၽြႃးမႃးယဝ်ႉၼႆ ၽွင်းမိူဝ်ႈၼၼ်ႉ ၽွင်းမိူဝ်ႈယူႇ 49 ဝၼ်းၼၼ်ႉ ႁဝ်းဝႃႈၵႅၼ်ႇၸဝ်ႈဢမ်ႇသုင်းႁင်ၼႆသေတႃႉၵေႃႈ မိူဝ်ႈမႃးမီးတီႈ ရႃႇၸႃႇယတၼလၢင်းလွၼ်းၼႆႉ ၼေႃႇလွင်းၸဝ်ႈမႃးမီးၵႃႈပုၼ်ႉၼၼ်ႉ ၵူၼ်းၵႃႉပီႈၼွင်ႉသွင်မၢဝ်ႇ မႃးထူပ်းမၼ်းၸဝ်ႈ ၵူၼ်းၵႃႉတၢင်းမိူင်းဢုတ်ႉတရႃႇၼႆႉ ၼေႃႈ ဢုတ်ႉၵလႃႇပၼႆႉ မႃးထူပ်းမၼ်းၸဝ်ႈ ၶဝ်ၵႃႉလေႃႉႁေ ၵႂႃႇၽႅဝ်တီႈထုင်ႉၼၼ်ႉၼႆလႄႈ မႃးႁၼ်ၼေႃႇလွင်းၽြႃး ၶဝ်ၵေႃႈဝႃႈ မႃးႁၼ်ၽြႃးပဵၼ်ၸဝ်ႈ ၶႃသွင်ၵေႃႉပီႈၼွင်ႉၼႆႉၵေႃႈ ႁူႉဝႃႈ တီႈထုင်ႉမၸ်ႉၸျိမၼႆႉ ၽြႃးပဵၼ်ၸဝ်ႈ ပေႃႇမႃးမီးမႃးယဝ်ႉၼႆ ၽီမႃးလၢတ်ႈ ၶႃသွင်ၵေႃႉပီႈၼွင်ႉ ၽႂ်မႃးလၢတ်ႈ ၽီဢၼ်ယၢမ်ႈၸမ်ၸဝ်ႈၶဝ် ယၢမ်ႈပဵၼ်ပီႈၼွင်ႉၶဝ်မႃးၼၼ်ႉ မႃးလၢတ်ႈ ၵႃႈၼႆႉ ၵႃႈၼႆႉ ၽြႃးပဵၼ်ၸဝ်ႈမီးယဝ်ႉ သူၵႂႃႇဝႆႈလႄႈၼႆ ၶႃသွင်ၵေႃႉပီႈၼွင်ႉ ၵႂႃႇဝႆႈ ၶဝ်ပဵၼ်ၵူၼ်းၵႃႉလေႃႉ 500 ၵႂႃႇဝႆႈလၢႆလၢႆၵေႃႈ ဢမ်ႇၸႂ်ႈ ဢဝ်ၶဝ်ႈမုၼ်းပၼ်ႈၽိုင်ႈၼႆဝႆႉ ၼေႃႈ ၶဝ်ႈမုၼ်းပၼ်ႈၼမ်ႉၽိုင်ႈၵႃႈ ၼေႃႈ တေပဵၼ်ၶဝ်ႈတေႃႇၶဝ်ႈတႅၼ်ၸိူဝ်းၼႆႉ ဢဝ်ၶဝ်ႈတႅၵ်ႇႁဵတ်းဢဝ်ၼၼ်ႉ ၸဝ်ႈၼေႃႇၶမ်းတႄႉဝႃႈ ၶဝ်ႈမုၼ်းပၼ်ႈၽိုင်ႈ ဝႃႈၸိူင်ႉၼႆဢေႃႈ။ ၶဝ်ႈမုၼ်းပၼ်ႈၽိုင်ႈၼႆႉ ၵႂႃႇလူႇတမ်တီႈ တႂ်ႈတူၼ်ႈမႆႉမၢၵ်ႇမိုၼ်ႈလၢင်းလွၼ်းၼႆႉ လၢင်းလွၼ်းၼႆႉ ၵႂၢမ်းတႆးၼႆႉ တေဝႃႈမႆႉမၢၵ်ႇမိုၼ်ႈၼႆ ၸဝ်ႈၼေႃႇၶမ်းတႅမ်ႈၼႂ်း ၸိၼ်ႇတပၵႃႇသၼီႇ တႄႉဝႃႈၸိူင်ႉၼၼ်ၼႃႇ။ ၼေႃႇလွင်းၸဝ်ႈ ၽြႃးပဵၼ်ၸဝ်ႈႁဝ်း ပဵၼ်ၽြႃးမႃး ပႆႇမီးသင်သေမဵဝ်း တႃႇတေသပိတ်ႈဝႃႈသင်ၵေႃႈ ပႆႇမီး။ သွင်ၵေႃႉပီႈၼွင်ႉၼႆႉ သမ်ႉမႃးလူႇၶဝ်ႈမုၼ်းပၼ်ႈၽိုင်ႈ မႃးလူႇႁင်ၵေႃႈ မႃးလူႇၶဝ်ႈမုၼ်းပၼ်ႈၽိုင်ႈၼႆႉ ၼေႃႇလွင်းၸဝ်ႈ ဢမ်ႇမီးႁင်တႃႇတေႁပ်ႉလႄႈ ၶုၼ်ၽီလူင် သီႇၼႃႈမိူင်းၼႆႉၵေႃႈ ဢဝ်သပိတ်ႈမႃးလူႇမိူၼ်ၼၼ်ၼႃႇ။ ဢဝ်သင်မႃးလူႇ မႃးလူႇသပိတ်ႈသႅင်ၶဵဝ် မၼ်းပဵၼ်ၵႅဝ်ႈသႅင်ယတၼႃႇလႄႈ ၽြႃးပဵၼ်ၸဝ်ႈဢမ်ႇႁပ်ႉ။ ပေႃးဢမ်ႇႁပ်ႉၼႆၵေႃႈ ၶုၼ်ၽီၼႆႉ ဢဝ်သပိတ်ႈႁိၼ်မႃးလူႇ။ သပိတ်ႈႁိၼ်ၼႆႉ မၼ်းလႆႈၶႂ်ႈၵမ်ႇလမ်ၵမ်ႇလမ်ဝႆႉ ၼေႃႈ သႅင်ႁိၼ် သပိတ်ႈႁိၼ်ၵမ်ႇၸိူဝ်းၼၼ်ႉ ၶုၼ်ၽီသီႇၸဝ်ႈၼႆႉ ဢဝ်မႃး ၼိုင်ႈၵေႃႉၼိုင်ႈလုၵ်ႈၼႆႉ ပဵၼ်လၢႆလုၵ်ႈ သီႇလုၵ်ႈ။ ဢဝ်မႃးလူႇၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈႁပ်ႉဢဝ်တင်းသီႇလုၵ်ႈ။ ၵူၼ်းသေဢမ်ႇဝႃႈ ၽႂ်သေဢမ်ႇဝႃႈ ၸဝ်ႈတႃႇၼ ဢၼ်ဝႃႈၼႆႉ ပေႃးဝႃႈႁဝ်းလူႇၶူဝ်းႁဝ်း တမ်ႈတီႈသင်ႇၶႃႇၸဝ်ႈၶဝ်ၼႆႉ ၸွင်ႇၶႂ်ႈသင်ႇၶႃႇၸဝ်ႈၶဝ် ယိပ်းတိုဝ်း ယိပ်းတိုဝ်းပၼ်သပိတ်ႈၶဝ်လႄႈ ၽီၶဝ်ၵေႃႈ ဢွၵ်ႇၸႂ်ၸိူင်ႉၼႆဝႃႈၼႆ တင်းသီႇၸဝ်ႈ ယိပ်းတိုဝ်းပၼ်သပိတ်ႈၶႃႈလႄႈ ၽီတူဝ်ၼၼ်ႉၵေႃႈဝႃႈ ယိပ်းပၼ်သပိတ်ႈၶႃႈလႄႈ ၽီၸဝ်ႈၼၼ်ႉၵေႃႈ ၽြႃးပဵၼ်ၸဝ်ႈ ယိပ်းတိုဝ်းပၼ်သပိတ်ႈၶႃႈႁဝ်းလီၼႆ ၼႂ်းၸႂ်ၶဝ်မွင်းၸိူင်ႉၼႆ။ ၽြႃးပဵၼ်ၸဝ်ႈ ဢမ်ႇလိူၵ်ႈၼႃႈ။ ၵူၺ်းၵႃႈ တေယိပ်းတင်းသီႇလုၵ်ႈၼႆၵေႃႈ သမ်ႉဢမ်ႇၸၢင်ႈယိပ်း။ ၸၢင်ႈလႆႈၸၢင်ႈ လူဝ်ႇလႆႈယိပ်းလုၵ်ႈလဵဝ်ၵူၺ်း သမ်ႉတေလႆႈယိပ်းလုၵ်ႈၼိုင်ႈ သမ်ႉယိပ်းတႃႇသၢမ်လုၵ်ႈၵေႃႈ သမ်ႉဢမ်ႇၵျႃႉ။ ၵွပ်ႈၼႆ ၽြႃးပဵၼ်ၸဝ်ႈ ဢဝ်သပိတ်ႈသီႇလုၵ်ႈၼၼ်ႉ မႃးသွၼ်ႉၵၼ်ၼႃႇ။ မႃးယၢင်ႇၵၼ် မႃးသွၼ်ႉၵၼ်ႁေ ၵႅၼ်ႇၸဝ်ႈ သပိတ်ႈသီႇလုၵ်ႈၼၼ်ႉ ဢထိထၢၼ်ႇႁေလႄႈ တဵၵ်း ႁႂ်ႈပဵၼ်လုၵ်ႈလဵဝ်သေၵမ်းၼႆ သပိတ်ႈသီႇလုၵ်ႈၼၼ်ႉ မႃးတဵၵ်းသွၼ်ႉၵၼ်ၵေႃႈ ၼေႃႈ ၸွမ်းၼင်ႇဢထိထၢၼ်ႇ ၼေႃႇလွင်းၸဝ်ႈၶႂ်ႈပဵၼ်ၼၼ်ႉၼႆၵေႃႈ သပိတ်ႈႁိၼ်သီႇလုၵ်ႈၼၼ်ႉ သွၼ်ႉၵၼ်ႁေ ပဵၼ်ၵႂႃႇလုၵ်ႈလဵဝ်။ ပဵၼ်ၵႂႃႇလၢႆလုၵ်ႈ၊ ပဵၼ်ၵႂႃႇလုၵ်ႈလဵဝ်။ ၵမ်းၼႆႉ မိူဝ်ႈၵွၼ်ႇၼၼ်ႉ ပိူၼ်ႈဝႃႈလႆႈသီႇပဵတ်ႈၼႆ ဝႃႈၵေႃႈ မၼ်းပဵၼ်ၵွၵ်းပဵတ်ႈဢွၼ်ႇၼၼ်ႉၼႃႇ၊ ၵွၵ်းပဵတ်ႈ ၵွၵ်းပေႇဢွၼ်ႇၸိူဝ်းၼၼ်ႉ ၼေႃႈ၊ သီႇပဵတ်ႈၼႆၵေႃႈဝႃႈ လုၵ်ႉတီႈသီႇပဵတ်ႈၼၼ်ႉၼႆၵေႃႈ ပဵၼ်မႃးသပိတ်ႈၼႆဝႃႈၼႆ။ မၢင်တီႈပိူၼ်ႈႁဵတ်းသပိတ်ႈလူႇ ႁဝ်းၵေႃႈႁၼ်တီႈၵဵင်းတုင် ဝတ်ႉပႃႇလႅင်ၼႆ ဝတ်ႉၵိုၵ်းပိုၼ်းဢၼ်ၼိုင်ႈ ၸဝ်ႈၺႃႇၼၵမ်ႇၽီႇရ မႃးသဝ်းထၢင်ႇၵပုၼ်ႉၼႆ ပူၵ်းပွင်သႃႇသၼႃႇ။ ၵႃႈၼၼ်ႉ ၶဝ်ႁဵတ်းဝႆႉသပိတ်ႈႁိၼ်ဢၼ်ၼိုင်ႈၼႆႉ ၼေႃႈ တၢင်းယႂ်ႇတေမီးမွၵ်ႈတၼႆႉၵေႃႈ မွၵ်ႈ 1 သွၵ်ႇ ပၢၵ်ႇၼႆႉ မီး 1 သွၵ်ႇပၢႆပၢႆဢိတ်း သပိတ်ႈလူင် ပိူၼ်ႈၵေႃႈလူႇၶဝ်ႈသွမ်းၼႂ်းၼၼ်ႉ။ ႁဝ်းၵေႃႈထၢမ်ၶဝ် ႁဵတ်းသင် သပိတ်ႈၼႆႉ တီႈၶွပ်ႇၼႆႉ မီးႁွႆးဝႆႉ ၶွပ်ႇၼႆႉ ၼႃတေမီးမွၵ်ႈ 3 ၼိဝ်ႉ ၵႃႈၼႆႉၵႃႈ တၢင်းၼႃၼႆႉ ၼႂ်း 3 ၼိဝ်ႉၼၼ်ႉၼႆႉ မီးႁွႆးဝႆႉ မီးႁွႆးဝႆႉသီႇႁွႆး ပွင်ႇဝႃႈပဵၼ်သီႇပိတ်ႈၼၼ်ႉၼႃႇ။ ၶဝ်ဝႃႈ ၶဝ်ယိူင်းဢၢၼ်းၼၼ်ႉ ပီႈၼွင်ႉတႆးၶိူၼ်းၶဝ်ယိူင်းဢၢၼ်းဝႃႈ ၼႆႉပဵၼ်သီႇပိတ်ႈ ၽြႃးပဵၼ်ၸဝ်ႈ ၶဝ်ယိူင်းဢၢၼ်းဢၼ်ၼႆႉ ႁႂ်ႈပိူၼ်ႈ ၸဝ်ႈသြႃႇလူင် ၺႃႇၼၵမ်ႇၽီႇရ မိူင်းယူၼ်းၼၼ်ႉ ႁဵတ်းဝႆႉ ၶဝ်ယုမ်ႇၸိူင်ႉၼႆ။ ဢၼ်ၼၼ်ႉပဵၼ်သပိတ်ႈၼႃႇ လုၵ်ႉတီႈသီႇပိတ်ႈ သီႇပဵတ်ႈၼႆႉ ပဵၼ်မႃးသပိတ်ႈ ၼႆ ဢွင်ႇၵၼ်တွင်းဝႆႉ ဢၼ်ၼႆႉပဵၼ်တၢင်းႁူႉဢိတ်းၼိုင်ႈၵႃႈ။ ဢၼ်ၼႆႉ ဢၼ်ၼေႃႇလွင်းၽြႃးပဵၼ်ၸဝ်ႈ တဵၵ်းဢဝ်သပိတ်ႈ ႁႂ်ႈပဵၼ်လုၵ်ႈလဵဝ်ၼၼ်ႉ သီႇပဵတ်ႈ ႁႂ်ႈပဵၼ်လုၵ်ႈလဵဝ်ၼၼ်ႉ ဢၼ်ၼႆႉၵေႃႈႁွင်ႉဝႃႈ ဢႃႇသီႇသ ဢထိထၢၼ်ႇ ၼေႃႈ။ ၼႆႉပဵၼ်ၵၢင်ၸႂ်ၶႂ်ႈပဵၼ်ၸိူင်ႉၼႆသေၵမ်းၼႆ ဢထိထၢၼ်ႇၵေႃႈ ဢၼ်ၼႆႉပဵၼ်ဢၼ်ၼိုင်ႈ။ သမ်ႉထႅင်ႈ တီႈၼႂ်းၼရၸရၵၼၼ်ႉၵေႃႈမီး မိူၼ်ၼင်ႇဝႃႈ မိူဝ်ႈဝႃးႁဝ်းႁေႃးၵႂႃႇလွင်ႈ ၼေႃႇလွင်းၸဝ်ႈပဵၼ်ၼူၵ်ႉၶုမ်ႈ ပိၵ်ႇၵေႃႈပႆႇၶႅင် ၼေႃႈ၊ တိၼ်ၵေႃႈပႆႇၸၢင်ႈယၢင်ႈတၢင်းလႂ်၊ ပေႃႈမႄႈၵေႃႈပၢႆႈပႅတ်ႈမူတ်းယဝ်ႉ။ ဢတ်ႉထိ လေႃးၵေႇ သီႇလၵုၼေႃး တိသ်ႉသၼ်ႇတေႃး သေႇယၼု တေႇယ တေၼ တိသ်ႉသေၼ ၵႃႇမိ တိသ်ႉသေၼ ၸီႇဝိတပႃႇၼ ၼေႃႈ၊ ၼေႃႇလွင်းၸဝ်ႈ ၶုၼ်ၼူၵ်ႉၶုမ်ႈ တိုင်ႇဢထိထၢၼ်ႇၼႃႇ မႃႇတႃႇပိတႃႇ ဢၼ်ပဵၼ်ပေႃႈမၼ်းမႄႈမၼ်း ၸိူဝ်းၼၼ်ႉၵေႃႈ ၼႆႉ ပုတ်ႉထ မီးဢဝ် ပၢႆႈပႅတ်ႈမူတ်းယဝ်ႉ။ ၵိုတ်းၵဝ်တူဝ်လဵဝ်ၵူၺ်းယဝ်ႉ ဢမ်ႇၸၢင်ႈမိၼ်၊ မီးပိၵ်ႇၵေႃႈ ဢမ်ႇၸၢင်ႈမိၼ်၊ မီးတိၼ်ၵေႃႈ ဢမ်ႇၸၢင်ႈယၢင်ႈ ဝႃႈၸိူင်ႉၼႆလႄႈ ၽႆး ၵိုတ်းပၼ်သေၵမ်း ပေႃးၵႂၢမ်းၶေႃႈၼႆႉ မၢၼ်ႇမႅၼ်ႈၼႆ ၽႆးၼႆႉၵိုတ်းၵႂႃႇ။ ပေႃးၼၼ် ဢွင်ႈတီႈဢၼ် ၽႆးမႃးမႆႈၼူၵ်ႉၶုမ်ႈၼၼ်ႉၼႆ ဢၼ်ၼႆႉ ၸွမ်းၼင်ႇ ၵၢင်ၸႂ် ဢႃႇသီႇသ ဢထိထၢၼ်ႇ ၼေႃႇလွင်းၶုၼ်ၼူၵ်ႉၶုမ်ႈၼႆလႄႈ တေႃႇထိုင်ဝၼ်းမိူဝ်ႈၼႆႉ တေႃႇထိုင်ၵမ်ႇၽႃႇၼႆႉ ၽႆးပေႃးမႆႈ ၽႆးပေႃးလွင်ႇၵေႃႈ ဢွင်ႈတီႈဢၼ်ၶုၼ်ၼူၵ်ႉၶုမ်ႈ ဢထိထၢၼ်ႇဝႆႉ မီးပၼ်ႇမူၼ်းတီႈၼိုင်ႈၼႆႉ ၼႂ်းၵမ်ႇၽႃႇၼႆႉ ၵႃႈၼၼ်ႉၵေႃႈ ၽႆးမႆႈႁႂ်ႈပွၵ်ႈဝႃႈၼႃႇ တေႃႇထိုင်ဝၼ်းမိူဝ်ႈၼႆႉဝႃႈ ၵေႃႈတေပဵၼ်တီႈလႂ်တႄႉၵေႃႈ ဢမ်ႇႁူႉဢႃႈ။ ဢၼ်ၼၼ်ႉမီးဝႆႉ ၽႆးမႆႈဝႃႈ ဢွင်ႈၼၼ်ႉ ၽႆးလၢမ်းပႃႇမႃးတၢင်းၼႆႉၵေႃႈ ပေႃးမႃးၽႅဝ်ၵေႃႈ ပေႃးၼႆ ၽႆးၼႆႉၵိုတ်းၵႂႃႇတိၵ်းတိၵ်း ၼႆႉပဵၼ်တီႈၼိုင်ႈဝႃႈ။ သမ်ႉထႅင်ႈဢၼ်ၼိုင်ႈ ႁိူၼ်းၵထိၵႃႇရ မိူဝ်ႈပၢၼ်ၽြႃးပဵၼ်ၸဝ်ႈၵတ်ႉသပၼၼ်ႉ ၼေႃႈ ပုင်ႇၼႃးၵထိၵႃႇရၼႆႉ ၼပ်ႉယမ်ၽြႃးပဵၼ်ၸဝ်ႈၼႃႇ။ ၸိူင်ႉၼင်ႇ ပေႃးၶၢဝ်းၽူၼ်ၸိူင်ႉၼႆ ၽူၼ်မႃးႁေလႄႈ ၵျွင်းၽြႃးပဵၼ်ၸဝ်ႈ ၽူၼ်ႁူဝ်ႈဝႃႈႁေ ၵျွင်းၽြႃးပဵၼ်ၸဝ်ႈပဵၼ်သင် ၽူၼ်ႁူဝ်ႈႁေၵေႃႈ ၵထိၵႃႇရၼႆႉ သမ်ႉဝႃႈတီႈသင်ႇၶႃႇယၢၼ်းၶဝ် ၶဝ်မိုတ်ႈၵၼ်ၼႃႇ တင်းၽြႃးပဵၼ်ၸဝ်ႈ တင်းသင်ႇၶႃႇယၢၼ်းၶဝ် တင်းၵထိၵႃႇရ ဢၼ်ႁဵတ်းမေႃႈၼႆႉ ၵူၼ်းႁဵတ်းမေႃႈၵႃႈ ၼေႃႈ ၵႂႃႇလဝ်ႈဝႆႉ တီႈၵျွင်းလူဝ်ႇႁင်ၵေႃႈ ၸဝ်ႈၶဝ်မႃးဢဝ်ၶႃႈလႄႈ တီႈႁိူၼ်းၶႃႈႁဝ်း မီးႁင်ၵေႃႈ ၶႃႈႁဝ်းလူႇသေႇသေႇၶႃႈ ၼႆၵေႃႈ ၶဝ်ႁၼ် ၸႄႈႁၢၼ်းၶဝ်ႁၼ် ၽူၼ်ႁူဝ်ႈ တီႈၵျွင်းၽြႃးပဵၼ်ၸဝ်ႈလႄႈ ၸႄႈႁၢၼ်းၶဝ်ၵေႃႈ မႃးတီႈႁိူၼ်းၵထိၵႃႇရ ဢၼ်ႁဵတ်းမေႃႈၼၼ်ႉၼႆၵေႃႈ ၵျွင်းၽြႃးပဵၼ်ၸဝ်ႈ ၽူၼ်ႁူဝ်ႈဝႆႉ ႁဝ်းၶႃႈမႃးလူႇၶၢမ်ႇ ၼႆ မုင်းၼႆဝႃႈ မုင်းၵျွင်း ပေႃးမိူဝ်ႈၼၼ်ႉ ၵထိၵႃႇရၼႆႉ သမ်ႉယူႇႁိူၼ်း ၵိုတ်းဢူႈထဝ်ႈမႄႈထဝ်ႈမၼ်း ၸိူင်ႉၼၼ်ၵူၺ်းၵႃႈ။ ဢူႈထဝ်ႈမႄႈထဝ်ႈဝႃႈ ႁဝ်းၵေႃႈဢမ်ႇမီးသင်လႄႈၼႃႇ မီးမုင်းႁိူၼ်းႁဝ်းၼႆႉ ၵွၵ်းဢဝ်ၵႂႃႇႁႂ်ႈၽၢၵ်ႇၼႆ ၼႆဝႃႈၼႆ။ ယၢမ်းၶဝ်ၵေႃႈ ၶဝ်မိုတ်ႈၵၼ်ၼႃႇ ၼၼ်ႉၼႃႇ ၵွၵ်းဢဝ်ၵႂႃႇၽၢၵ်ႇၼႆ ၼႆ လူဝ်ႇႁႂ်ႈၽြႃးပဵၼ်ၸဝ်ႈ လႆႈ ယႃႇပေႁႂ်ႈၽူၼ်ယမ်းၽြႃးပဵၼ်ၸဝ်ႈၵူၺ်းလႃႈၼႆ ၶဝ်ၵေႃႈ ႁိူၼ်းၵေႃႈ ၽွမ်ႉမႄႈၵေႃႈ ရႁၢၼ်းၶဝ်ၵေႃႈ ၶိုၼ်ႈၼိူဝ်မုင်းလဵၵ်းႁေၵေႃႈ မုင်းႁိူၼ်းၼႆႉၵေႃႈ ၵွၵ်းဢဝ်ၵႂႃႇၽၢၵ်ႇ ဢတႃႇႁဝ်းလႆႈၽၢၵ်ႇၼႆႉ ၽူၼ်ယႅမ်ႉၵေႃႈ ပႆႁၢင်ႈ ၶဝ်ၸူမ်းႁေ လူႇၵႂႃႇ ၸေႇတၼႃႇမီး။ ၸိုင် တီႈၵထိၵႃႇရၼႆႉ ပွၵ်ႈမႃးၵေႃႈ မႃးႁၼ်ႁိူၼ်းမၼ်းၼႆႉ မုင်းႁိူၼ်းၼႆႉ ၵိုတ်းၽၢၵ်ႇၼႆဢႃႈ ၵိုတ်းၵႃႈႁိုဝ်။ ထၢမ်ၵူၼ်းတီႈႁိူၼ်း ႁဵတ်းသင် မုင်းႁိူၼ်းႁဝ်း ပၢင်ႇပႃႈလႂ်လႃႇ။ ဢေႃႈ ရႁၢၼ်းၶဝ်မႃးလူႇၶႃႈ မိူဝ်ႈၽူၼ်ႁူဝ်ႈ တီႈၵျွင်းၽြႃးပဵၼ်ၸဝ်ႈဝႃႈ ၼႄႇ ရႁၢၼ်းၶဝ်မႃးဢဝ်ၵႂႃႇၼႆႉ မၼ်းၶႂ်ႈၸႃႉဢိတ်း ပေႃးပဵၼ်မၢင်ၵေႃႉၼႆ သူဢမ်ႇလႆႈၶႂၢင်ႉဢဝ် သူဢဝ်လူႇၵႂႃႇ တေၶႂ်ႈၸႃႉၶႂ်ႈၸိူတ်ႉဢိူဝ်ႈ ၸွင်ႇၸႂ်ႈ။ ဢၼ်ၼႆႉၼႆႉ မၼ်းၵတိၵႃႇရၼႆႉ ၸေႇတၼႃႇမၼ်းလီၼႃႇ။ ဢေႃႈ ပဵၼ်ႁႃႉ သွၼ်ႁႂ်ႈၽြႃးပဵၼ်ၸဝ်ႈ လွတ်ႈၽူၼ်ၵႂႃႇၼႃႇ သႃႇထု သႃႇထုၼႆ ၸူမ်းၸွမ်းဢိူဝ်ႈ။ ၵွပ်ႈပိူဝ်ႈၸေႇတၼႃႇဢၼ်ၼႆႉလႄႈ ဢွင်ႈတီႈႁိူၼ်းၵတိၵႃႇရ မုင်းႁိူၼ်းမီးၽၢၵ်ႇၼိုင်ႈၼၼ်ႉသေတႃႉၵေႃႈ ၽူၼ်မႃးႁႃႇယႂ်ႇတၢၼ်ႇႁိုဝ်ၵေႃႈယဝ်ႉ ၵႃႈၼၼ်ႉၼႆႉ ၽူၼ်ႁူဝ်ႈႁႂ်ႈပွၵ်ႈဝႃႈ ၽူၼ်ႁူဝ်ႈႁႂ်ႈပွၵ်ႈ တေႃႇထိုင်ဝၼ်းမိူဝ်ႈၼႆႉ ဝၼ်းၼၼ်ႉ ၵေႃႈတေပဵၼ်ၵႃႈလႂ်ၵေႃႈ ဢမ်ႇႁူႉ ၵႂႃႇႁႃတူၺ်းဢဝ်လႃႈ။ ဢၼ်ၼႆႉၵေႃႈ ဢၼ်ၼိုင်ႈဢိူဝ်ႈ။ သင်ၸိူဝ်ႉဢၼ်ႁဝ်းယၢမ်ႈလႆႈႁၼ်ဢၼ်ၼိုင်ႈၼႆႉၵေႃႈ ၼေႃႇလွင်းၸဝ်ႈပဵၼ်ၶုၼ်ပၢင်တၢႆး ၼေႃႈ တင်းမူၼ်ႈႁေ တင်းသင်ႁေ ၶဝ်သၢမ်တူဝ် ၵမ်သိၼ်ၼၼ်ႉၼႃႇၼေႃႈ။ ၵမ်သိၼ်ႁေ ၼေႃႇလွင်းၸဝ်ႈ ဢမ်ႇမီးသင်လူႇလႄႈ ၶုၼ်ဢိၼ်းမႃးလူႇၶၢမ်ႇလႄႈ ၼေႃႇလွင်းၸဝ်ႈ ၶုၼ်ပၢင်တၢႆးၼႆႉ ၽႅတ်းၶူၼ်မၼ်းၼႆႉ ယႃႇပေႁႂ်ႈလႆႈမီး မတ်ႉဢွၼ်ႇမိၼ်းဢွၼ်ႇယူႇၸွမ်းၼႆၼႃႇ။ မၼ်းဢဝ်တူဝ်မၼ်းၸဝ်ႈလူႇႁေ ဝႅၼ်ၶဝ်ႈၼႂ်းၵွင်ၾႆး ၸွင်ႇယၢမ်ႈငိၼ်းၼႃႇ ဢပုမ်ႇၼၼ်ႉ။ ဢၼ်ၼၼ်ႉပဵၼ်ၼေႃႇလွင်းၸဝ်ႈႁဝ်းလူႇတူဝ်ၼၼ်ႉ သီႇဝိတပရိသႃႇၵၼႆႉ လူႇတူဝ်ႁေၵေႃႈ ဢထိထၢၼ်ႇလူႇတူဝ်ႁေ ဝႅၼ်ၶဝ်ႈၾႆး။ ၶုၼ်ဢိၼ်းမႃးလူႇၶၢမ်ႇၵေႃႈ ဢမ်ႇႁူႉ ၶဝ်တၢင်ႇပဵၼ်ပုင်ႇၼႃးယူဝ်းယူဝ်း။ ၼေႃႇလွင်းၸဝ်ႈၸုၼ်ႉဢသၢၵ်ႈႁေလူႇ ၾႆးၼႆႉမႆႈၸဝ်ႈ ၵူၺ်းၵႃႈ ၶုၼ်ဢိၼ်းၼႆႉ ဢေႃႈ လီယွင်ႈယေႃးၼႃႇ ၼႆၼင်ႇႁိုဝ် ပိူၼ်ႈတေႁူႉၸွမ်းတၢင်းလူႇတၢင်းတၢၼ်း ၶုၼ်ပၢင်တၢႆးၼႆႉ ၼႆၸင်ႇဝႃႈ ၶုၼ်ဢိၼ်းၼႆႉ မိူဝ်းတႅမ်ႈႁၢင်ႈဝႆႉတီႈၼိူဝ်လိူၼ် ဢၼ်ဝႃႈၼၼ်ႉ ၸင်ႇဝႃႈ လိူၼ်ၼႆႉပဵၼ်ပုၼ်ႈတႃႇပၢင်တၢႆး ပဵၼ်ၼမိၵ်ႈပၢင်တၢႆး၊ ၼူၵ်ႉယုင်းၼႆႉ ပဵၼ်ၶုၼ်ဝၼ်း ဢၼ်ဝႃႈၼၼ်ႉ မၼ်းမီးၼမိၵ်ႈမၼ်းၸိူင်ႉၼၼ်။ ဢၼ်ၼၼ်ႉၵေႃႈ တေၵိုၵ်းၵမ်ႇၽႃႇ တေႃႇၵမ်ႇၽႃႇ ပေႃးၾႆးပေႃးမႆႈၼၼ်ႉ မၼ်း လွင်ႈၶုၼ်လိူၼ် ႁၢင်ႈလိူၼ် မီးယူႇၼိူဝ်ပၢင် မီးယူႇတီႈ ႁၢင်ႈၶုၼ်ပၢင်တၢႆး မီးယူႇၼိူဝ်လိူၼ်ၼႆႉၵေႃႈ ဢၼ်ၼၼ်ႉၵေႃႈ ပဵၼ်ဢၼ်ၼိုင်ႈ။ ထႅင်ႈဢၼ်ၼိုင်ႈၼႃႇ ၶႂ်ႈဝႃႈ ဢသေႇသ ဢထိထၢၼ်ႇ ဢၼ်ၼၼ်ႉ ပဵၼ်ဢၼ်လႂ်ၼႆ ၸၢတ်ႈၼိုင်ႈ ၼေႃႇလွင်းၸဝ်ႈပဵၼ်လိင်းဢႃႈ၊ မၼ်းပဵၼ်ႁူဝ်ၼႃႈပိူၼ်ႈ။ တပႄးမၼ်းမီးယူႇ 500 ယူႇသဝ်းၼႂ်းထိူၼ်ႇႁိမဝၼ်ႇတႃႇ။ ၶဝ်ၽႅဝ်ၵႂႃႇတီႈၼွင်လုၵ်ႈၼိုင်ႈ ၼွင်သႂ်သႂ်လုၵ်ႈၼိုင်ႈဝႃႈ။ လိင်းဢွၼ်ႇၶဝ်ၸိူဝ်းၼႆႉ ႁိူဝ်ႉတၢင်းၼႃႇၼႆႉ တွင်ႉမႄႈၼမ်ႉၼႆႉ ဢၢင်ႈၵႂႃႇၵိၼ်ၼမ်ႉၼႂ်းၼွင်ၼၼ်ႉ။ ၼေႃႇလွင်းၸဝ်ႈတႄႉ မၼ်းပဵၼ်သတ်းတိရိတ်ႉသၢၼ်ႇၵေႃႈ မၼ်းမီးပိင်ႇၺႃႇႁေၵေႃႈ မၼ်းႁိဝ်ႈတူၺ်း ၸၢင်ႈတူၺ်း။ လုၵ်ႈဢွၼ်ႇၸိူဝ်းၼႆႉ ယႃႇပေၽွမ်ႉလူင်းၵိၼ်ၼမ်ႉ။ ႁဵတ်းသင်ၶႃႈ ႁဝ်းတွင်ႉမႄႈၼမ်ႉၼႆၼေႃႈ။ ၼွင်ၼႆႉ မၼ်းလၢၵ်ႇလၢႆးဢႃႈ သႂ်ၵေႃႈသႂ်လီ။ တူၺ်းႁိမ်းႁွမ်းမၼ်းၼႆႉ ၵူၺ်းႁၼ်ႁွႆးတိၼ်လူင်းၼွင်ဝႆႉ ဢမ်ႇႁၼ်ႁွႆးတိၼ်ၶိုၼ်ႈမႃးဝႃႈ။ ႁၼ်ႁွႆးတိၼ်ႁၢင်ႈၼႆၵေႃႈ ဢၼ်လူင်းၵူၺ်း ဢၼ်ၶိုၼ်ႈၸွင်ႇႁၼ်။ ႁၼ်ဢၼ်လူင်းၵူၺ်း ဢမ်ႇႁၼ်ဢၼ်ၶိုၼ်ႈၼႆ မၼ်းၸိုဝ်ႈၼွင်ဢၼ်ၼႆႉၼႆဝႃႈ။ မၼ်းတေမီးၽေး ယႃႇပေၽွမ်ႉလူင်း ပႂ်ႉတူၺ်းၵွၼ်ႇလႄႈၼႃႇ။ ၶဝ်ဢွၼ်ၵၼ်ပႂ်ႉ လိင်းဢွၼ်ႇမၢင်တူဝ်ၼႆႉ တွင်ႉမႄႈၼမ်ႉၼႆၼေႃႈ ၶႂ်ႈလူင်းၵိၼ်ၼမ်ႉ ၽႂ်တေဢမ်ႇလႆႈလူင်း ပႂ်ႉဝႆႉၵွၼ်ႇၼႃႇ။ ပႂ်ႉၽီလူး တီႈၼွင်ၼၼ်ႉ သမ်ႉမီးၽီလူးၼမ်ႉပႂ်ႉဝႆႉဝႃႈ။ မၼ်းၵေႃႈမီးသုၼ်ႇဝႃႈ ပေႃးဝႃႈၽႂ်လူင်းမႃးၵိၼ်ၼမ်ႉၼႆၵေႃႈ မၼ်းတေလႆႈၵိၼ်တူဝ်သတ်း ထိုင်ၵၢင်ၼႆႉ ၽၢၼ်ႇတူဝ်လႂ်မႃးၵိၼ်ၼမ်ႉၵေႃႈ ၽီလူးၼၼ်ႉၺွပ်းၵိၼ်ပႅတ်ႈလႄႈ မၼ်းၵေႃႈတွင်ႉမႆႈၽီလူးၼၼ်ႉ ၵေႃႈဝႃႈ မၼ်းယိူၼ်ႉလႆႈဢႃႈ။ ႁဵတ်းသင် လိင်းၸိူဝ်းၼႆႉ သူဢမ်ႇၵိၼ်ႁၢၼ်ႉၼမ်ႉၼႆႉ သႂ်ၵျႃႉ လူင်းၵိၼ်လႄႈ လႆႈဢိူင်ႇ ဝႃႈၸိူင်ႉၼႆ။ ၼေႃႇလွင်းၸဝ်ႈ ဢမ်ႇလူင်း ႁဝ်းႁူႉဝႃႈ မႂ်းပဵၼ်ၽီလူးပႂ်ႉၼမ်ႉ မီးၶဵၼ်လႄႈ ႁဝ်းဢမ်ႇလူင်းၵိၼ်ၵူၺ်းၼႆ။ ႁဝ်းယွၼ်းၵိၼ်ၼမ်ႉလႆႈႁႃႉ ဢမ်ႇလႆႈ။ ပေႃးၽႂ်လူင်း ၽီလူးဝႃႈ လူင်းၵိၼ်လႆႈယူႇၼႆဝႃႈ။ ၵူၺ်းၵႃႈ ပေႃးတူဝ်လႂ်လူင်းၼမ်ႉၵေႃႈ ပဵၼ်တၢင်းၵိၼ်ႁဝ်းၼႆဝႃႈ။ ပေႃးၼႆၵေႃႈ ႁဝ်းဢမ်ႇလူင်းၼမ်ႉ ၵိၼ်လႆႈဢေႃႈၼေႃႈ။ ပေႃးလူင်းၼမ်ႉၵေႃႈ ႁဝ်းလူဝ်ႇၵိၼ်ၵူၺ်းဢႃႈ။ ၶုၼ်လိင်းဝႃႈ ဢမ်ႇပဵၼ်သင် တပႄးၵေႃႈ ယႃႇပေမႆႈၸႂ်။ ၼင်ႇႁိုဝ်တေလႆႈၵိၼ်ၼမ်ႉၼၼ်ႉ ၵေႃႈလႆႈၶိုင်ၵႂႃႇၼႆ မၼ်းၸဝ်ႈမီးၺၢၼ်ႇပိင်ႇၺႃႇ ၵႂႃႇႁၼ်ၸွမ်းၽင်ႇၼမ်ႉၼၼ်ႉ မီးမႆႉဢေႃႈ မီးမႆႉသင် ႁၼ်မီးမႆႉဢေႃႈၼၼ်ႉလႄႈ ၶုၼ်လိင်းၼႆႉ ၵႂႃႇႁၵ်းဢဝ် မႆႉဢေႃႈလူၼ်ႈၼိုင်ႈ ယၢဝ်းယၢဝ်း ၵႅၼ်ႇၸဝ်ႈတိၵ်ႉထၢၼ်ႇၼႃႇ တိၵ်ႉထၢၼ်ႇ ပုၼ်ႈတႃႇလုၵ်ႈၼွင်ႉတပႄးၵဝ် တေလႆႈၵိၼ်ၼမ်ႉ ယႃႇပေႁႂ်ႈလႆႈပဵၼ်ယိူဝ်ႇ တၢင်းၵိၼ်ၽီလူးၼႆႉ ပွင်မႆႉဢေႃႈၸိူဝ်းၼႆႉ တင်းသဵင်ႈ ႁႂ်ႈပိုတ်ႇပၼ်ဢွင်ႈပွင်မၼ်းသေၵမ်း ယႃႇပေႁႂ်ႈမီးပွင်သေၵမ်း ဝႃႈၸိူင်ႉၼႆဝႃႈ။ ပေႃးၼၼ်ၵေႃႈ ၼေႃႇလွင်းၸဝ်ႈ ယူႇၼိူဝ်ၵွင်းႁေၵေႃႈ ဢဝ်မႆႉဢွင်ႈသေ ၶဝ်ႈၵႂႃႇႁိမ်းၽင်ႇၼမ်ႉႁေၵေႃႈ ၸုတ်ႇၵိၼ်ၼမ်ႉ လႆႈၵိၼ်ဢဝ်ၵေႃႈမႆႈ ၽီလူးၵေႃႈတူၺ်းၵေႃႈ ဢမ်ႇၸၢင်ႈၵိၼ် ၶဝ်ဢမ်ႇလူင်းၼႂ်းၼမ်ႉလူး ၸွင်ႇလူင်း။ လိင်းဢွၼ်ႇၸိူဝ်းၼႆႉ လိင်းဢွၼ်ႇၸိူဝ်းၼႆႉ ႁၵ်းဢဝ်မႆႉဢေႃႈၼႆႉလႄႈ ၸုတ်ႇၵိၼ်ၼမ်ႉလႄႈၼႆ မႆႉဢေႃႈၼႆႉ ၵူႈပွၵ်ႈၼႆႉ မီးပွင်ႇဝႃႈ ဢၼ်မႆႉဢေႃႈမဵဝ်းၼႆႉၼႃႇ မီးပွင်ႇၵေႃႈၵႃႈ ဝၢႆးသေ ၼေႃႇလွင်းၶုၼ်လိင်းၼႆႉ တိၵ်ႉထၢၼ်ႇၼႆႉၵေႃႈ တေႃႇထိုင်ဝၼ်းမိူဝ်ႈၼႆႉ မႆႉဢေႃႈၼၼ်ႉ မီးပွင်ႇဝႃႈၸိူင်ႉၼႆဢေႃႈၼႃႇ။ ဢၼ်ၼႆႉပဵၼ်လွင်ႈလၢၵ်ႇလၢႆးသီႇဢၼ်ၼႆႉ မၼ်းပဵၼ် ဢထိထၢၼ်ႇႁင်းၼႆႉ ဢသီႇသ ဢထိထၢၼ်ႇ ႁဝ်းလူဝ်ႇတွင်းဝႆႉၵၼ်ၼေႃႈ။ ဢထိထၢၼ်ႇၼႆႉ ဢဝ်မဵဝ်းၼႆႉၵေႃႈ မီးႁွႆးၼႆႉ ႁဝ်းလူဝ်ႇလႆႈပွင်ႇၸႂ်။ ဢၼ်ႁဝ်းၸဝ်ႈၶႂ်ႈလၢတ်ႈတႄႉၵေႃႈ ၵမ်းလိုၼ်းၼႆႉပဵၼ် ဝတ ဢထိထၢၼ်ႇ။ ဝတၼႆႉ လူဝ်ႇလႆႈႁဵတ်းႁႂ်ႈမၼ်းယဝ်ႉၼၼ်ႉၼႃႇ ၵႃႈဢမ်ႇယဝ်ႉဢမ်ႇၸူးၼႆႉ ဢၼ်ၼႆႉ တႃႇႁဝ်းမႃးႁဵတ်းၵၢၼ်တြႃးၵေႃႈ ဢၼ်ၼႆႉတေမႃးၶဝ်ႈပႃး ႁႅင်းတြႃး တၢင်းယႂ်ႇတၢင်းၼမ် မၼ်းပဵၼ်ၶဝ်ႈပဵၼ်ဢထိထၢၼ်ႇပႃႇရမီႇ။ ဢၼ်ၼႆႉတႄႉ ၵႃႈဢမ်ႇပဵၼ်ၸူး ႁဝ်းလႆႈလၢတ်ႈဝႆႉၵေႃႈ ၸွမ်းၼင်ႇဝႃႈ ၵႂၢမ်းၼၵ်းမၵ်းမၼ်ႈၼႃႇ ၵႂၢမ်းၼၵ်းမၵ်းမၼ်ႈၼႆႉ ပဵၼ်ဢထိထၢၼ်ႇၼႃႇ ဝႃႈၵႂၢမ်းတႆးၼႂ်းပရိၺ်ႇၺၢၼ်ႇႁဝ်းၼၼ်ႉဝႃႈ ၼေႃႈ ၶႂ်ႈလႆႈတမ်းဝႆႉ ဢထိထၢၼ်ႇ ၵႂၢမ်းၼၵ်းမၵ်းမၼ်ႈ ၸင်ႇဝႃႈ ဢမ်ႇဝႃႈ ဢဝ်တေဝႆႉ ၵႂၢမ်းၼၵ်းမၵ်းမၼ်ႈၼႆႉ ပဵၼ်ဢထိထၢၼ်ႇ။ ႁဝ်းမႃးၼင်ႈၵၢၼ်တြႃး 10 ဝၼ်းၼႆၵေႃႈ ၼၼ်ႉပဵၼ်ဢထိထၢၼ်ႇ။ ႁဝ်းႁဵတ်းၵၢၼ်သင်ၵေႃႈယဝ်ႉ ပေႃးဢမ်ႇမီးဢထိထၢၼ်ႇ ပေႃးၼႆၸိုင် မၼ်းတေမိူၼ်ႁဝ်းႁဵတ်းသူၼ်ၼႆလႄႈ မိူၼ်တင်းလွမ်ႉႁူဝ်ႉ ယေႃးၵီႇႁဝ်းၶဝ်ဝူၼ်ႉတူၺ်း ႁဝ်းႁဵတ်းသူၼ်ၼႆႉ သူၼ်ႁဝ်းတႄႉ ၶႅမ်ႉဢႃႉ မွၵ်ႇမၢၵ်ႇႁၢၵ်ႈႁူင်ဢွၵ်ႇမႃးၼမ်ဢႃႉ။ သင်ဝႃႈႁဝ်းဢမ်ႇလွမ်ႉႁူဝ်ႉၼႆ ႁဝ်းဢမ်ႇလႆႈၵိၼ်လူင်သူၼ်ၼၼ်ႉ။ ဝူဝ်းဢမ်ႇၶဝ်ႈၵေႃႈ ၵႂၢႆးတဝ် ၵႂၢႆးဢမ်ႇတဝ်ၵေႃႈ ၵူၼ်းၶဝ်ႈဢဝ် ဢမ်ႇမီးႁူဝ်ႉ ၸွင်ႇၸႂ်ႈ။ ပေႃးငၢႆႈမိုဝ်းဝႃႈၼၼ်တႄႉ ၵူၼ်းတိုဝ်းဝႅၼ်သႅင် ယင်းပေႃးပဵၼ်ၽူႈလၵ်ႉဝႃႈ ပေႃးငၢႆႈမိုဝ်းဝႃႈ ပဵၼ်သင်ၼေႃႈ။ ပေႃးငၢႆႈမိုဝ်းၼႆ ၵူၼ်းတိုဝ်းဝႅၼ်သႅင်ဝႅၼ်ၶမ်းၵေႃႈ ယင်းပဵၼ်ၽူႈလၵ်ႉဝႃႈ။ ၵူၼ်းႁဝ်းၼႆႉ မၼ်းမီးၵတိ ဝႃႈႁၼ်ငၢႆႈၼႆ ၶႂ်ႈဢဝ်တိၵ်းတိၵ်းၼၼ်ႉၼႃႇ။ ပေႃးလွမ်ႉႁူဝ်ႉဝႆႉၼႆၵေႃႈ ပိူၼ်ႈၵေႃႈဢမ်ႇၸၢင်ႈၶဝ်ႈႁူဝ်ႉ ဝူဝ်းငၢႆးၵေႃႈဢမ်ႇၸၢင်ႈၶဝ်ႈႁူဝ်ႉ။ ၸင်ႇဢထိထၢၼ်ႇၼႆၵေႃႈ မၼ်းၵေႃႈမိူၼ်ႁူဝ်ႉၼၼ်ႉၼႃႇ။ ယေႃးၵီႇၶဝ်မႃးၼင်ႈၵၢၼ်တြႃး 10 ဝၼ်းၼႆႉ ႁဝ်းဢထိထၢၼ်ႇၵႃႈ 10 ဝၼ်းပႆႇတဵမ်ၼႆ ယူႇသဝ်းၸွမ်းဢထိထၢၼ်ႇ ဢၼ်ၼၼ်ႉပဵၼ်ပႃႇရမီႇဢႃႉ။ ႁဝ်းတေၼင်ႈတြႃး 1 ၸူဝ်ႈမူင်း 1 မူင်းတဵမ်တဵမ်ၼႆ ၶႃႈတေတမ်းဝႆႉ ဢထိထၢၼ်ႇ ၼႃႇ ႁဝ်းဝႃႈၸိူင်ႉၼႆ ဢၼ်ၼၼ်ႉပဵၼ်ဢထိထၢၼ်ႇ ႁဝ်းတေလႆႈမီး။ ပေႃးဢမ်ႇမီးဢထိထၢၼ်ႇ သင်ဝႃႈယေႃးၵီႇၶဝ်မႃးၶဝ်ႈၵၢၼ်တြႃး မႃးၼင်ႈတြႃး ဢမ်ႇဝႆႉ ဢထိထၢၼ်ႇ 1 မူင်းၼႆႉ ဢမ်ႇဝႆႉ ၵဝ်ပျေႃႇတၢၼ်ႇ ၵဝ်တေၼင်ႈၵူၺ်းၼႆတႄႉ ပေႃးႁဵတ်းၸိူင်ႉၼၼ် ၼင်ႈတူၺ်းလႃႈ မၼ်းပူၼ်ႉ 10 မိၼိတ်ႉ မၼ်းၶႂ်ႈဝၢင်းၶိူင်ႈမၼ်းၼေႃႈ။ ၸွင်ႇၸႂ်ႈဢမ်ႇၸႂ်ႈ။ ပေႃးဝႃႈဢထိထၢၼ်ႇၼႃႇ 1 မူင်းပႆႇတဵမ်ၼႆ ပိူၼ်ႈၵေႃႈပႆႇလုၵ်ႉ ႁဝ်းၵေႃႈပႆႇလုၵ်ႉ ဢေႈ ၼႆ ဢၼ်ၼႆႉမၼ်းပဵၼ်ပႃႇရမီႇႁဝ်းၵႂႃႇ။ ဢထိထၢၼ်ႇ ဝတဢထိထၢၼ်ႇ ဢၼ်ဝႃႈၼႆႉၼႆႉ ႁဝ်းဝႃႈၸိူင်ႉႁိုဝ် ႁဝ်းတေလႆႈႁဵတ်းတေႃႇပေႃးယဝ်ႉ ဢၼ်ၼႆႉႁွင်ႉဝႃႈ ဝတဢထိထၢၼ်ႇ။ တီႈၼႆႈၼႆႉ ဢၼ်ႁဝ်းၸဝ်ႈၶႂ်ႈမႃးလၢတ်ႈၼႄၼေႃႈ ဢထိထၢၼ်ႇႁဝ်း ၶႂ်ႈၵူၼ်းႁဝ်းၽႂ်သေဢမ်ႇဝႃႈ ၼႃႈၵၢၼ်ႁဝ်း ဢထိထၢၼ်ႇဝႆႉၼၼ်ႉ ၶႂ်ႈဢူတ်းယဵၼ်ႇၵၼ်ႈၶၼ်ႇတီႇ ဝႆႉဢထိထၢၼ်ႇမၼ်ႈမၼ်ႈ ၵႃႈဢမ်ႇယဝ်ႉ တိုၼ်းဢမ်ႇႁူၼ်ၼႆႉ ၶႂ်ႈယိူင်ႈဢၼ်ၼႆႉ ႁဝ်းတေလႆႈယိူင်ႈၽႂ်လႃႇၼႆ ပေႃးမႃးတူၺ်းၼႂ်း ၸႃႇတၵ ၼႂ်း 10 ၸၢတ်ႈၼၼ်ႉၼႆႉ ၸၢတ်ႈႁူဝ်ပိုင်းမၼ်းၼႆႉ ၸဝ်ႈႁေႃၶမ်း ၼေႃႇလွင်းၽြႃးပဵၼ်ၸဝ်ႈ ၸဝ်ႈတေႇမိၼႆႉ ၸဝ်ႈႁၢင်ႈၵေႃႈ ၸဝ်ႈတေႇမိၼႆႉ ဢထိထၢၼ်ႇမၼ်းၸဝ်ႈ ဢူဝ်း မၼ်းလီဢၢမ်းၼႃႇၵႂႃႇ ၼႃႇ ၼႆႉပဵၼ်ပုထုသိၼ်ႇၵူၺ်းၵၼ်ၼႃႇ ၼႆႉ ဢထိထၢၼ်ႇပုထုသိၼ်ႇ ၼေႃႇလွင်းၽြႃးပဵၼ်ၸဝ်ႈၼႆႉ လီဢၢမ်း လီဢၢမ်း ၼပ်ႉယမ်ပေႃးဢမ်ႇယဝ်ႉဢႃႉ။ ၸင်ႇဝႃႈ ၵႂၢမ်းဝႆႈၽြႃးဝႃႈၼၼ်ႉ ႁဝ်းၸဝ်ႈၶဝ်ဝႆႈၽြႃးၼႆႉ ဢမ်ႇၸႂ်ႈဝႃႈ မၼ်းၸဝ်ႈပဵၼ်ၽြႃးလႄႈ ႁဝ်းဝႆႈ ဢမ်ႇၸႂ်ႈလူင်။ ၸဵမ်မိူဝ်ႈပဵၼ်ၼေႃႇလွင်းၸဝ်ႈၵေႃႈ ဝႆႈပႃးပႃႇရမီႇၶဝ်ၸဝ်ႈ ၼေႃႈ။ ဢယံတု ပုၼ်ႇတေႃး ဢိတ တႃႇၼ သီႇလ ၼဵၵ်ႉၶမ ပၺ်ႇၺႃႇ ဝီႇရိယ ၶၼ်ႇတိ သၸ်ႉၸႃႇ ဢထိထႃႇၼ မဵတ်ႉတႃႇ ဢုပဵၵ်ႉၶႃႇ ယဝေႃး ၵၼထ ဢႃႇဝုတႃႇၼိတိ ဢိတိပိ သေႃး ၽၵဝႃႇ တေႇမိယေႃး ၼႃႇမ ၽၵဝႃႇ သေႇထင်ႇ ဝတၵင်ႇ ဢႃႇရမ်ႇမၼင်ႇ ၸင်ႇဝႃႈ ဢမ်ႇဝႃႈ။ တေမိယေႃးၼႆႉ ဝႆႈပႃးၸဝ်ႈတေမိ။ ၶဝ်ၸဝ်ႈတိုၵ်ႉပဵၼ်ပုထုသိၼ်ၵေႃႈ ဢႃႇရမ်ႇမၼ်းလီဝႆႈဢႃႈ။ ပႃႇရမီႇၶဝ်ၸဝ်ႈၼၼ်ႉ ၶဝ်ၸဝ်ႈထႅမ်သၢင်ႈမႃးဝႆႉၸႂ်လီ ပုၼ်ႈတႃႇလေႃးၵၼၼ်ႉၼႃႇ။ ႁဵတ်းႁိုဝ်လႄႈၼႆ မိူင်းပႃႇရႃႇၼသီႇၶဝ်ၼၼ်ႉ မိူင်းၼေႃႇလွင်းၸဝ်ႈၶဝ်ၼႆႉ ၸေႃႇၶမ်းတႄႉ မီးမေးၼွႆႉမေးၼၢင်း တင်းၼမ်မူႇၵူၺ်းၵႃႈ ၵေႃႉလႂ်ၵေႃႈ ၼၢင်းၸုမ်ႈမိူင်းၸိူဝ်းၼႆႉ ၼၢင်းၼွႆႉၼၢင်းလူင်ၸိူဝ်းၼႆႉ မီးလုၵ်ႈၸၢႆး မီးလုၵ်ႈႁေၵေႃႉ။ ၸေႃႇၶမ်းၵေႃႈ တိုၵ်ႉၸႂ် ပေႃးဢမ်ႇမီးလုၵ်ႈၼႆ သၢႆၶိူဝ်းႁဝ်းတေၶၢတ်ႇဢဝ်ဢိူဝ်ႈၼႆ ၼၢင်းၶဝ်ဢိူဝ်ႈ ႁဝ်းတေလႆႈႁဵတ်းႁိုဝ် ဢုပ်ႇၵၼ်တင်းၽူႈမီးပိင်ႇၺႃႇ ၼႂ်းႁၢင်ႈၼႂ်းႁေႃ ၵူၼ်းဢမၢတ်ႈၶဝ် ၼႂ်းႁၢင်ႈၼႂ်းႁေႃၵေႃႈ လူဝ်ႇႁႂ်ႈၶဝ်ၼၢင်း တိၵ်ႉထၢၼ်ႇသူးတွင်းဢဝ် ပဵၼ်ဢႃႇသီႇသတိၵ်ႉထၢၼ်ႇၼၼ်ႉ တိၵ်ႉထၢၼ်ႇသူးတွင်း ယူႇၸၢင်ႈလႆႈလုၵ်ႈလႆႈလၢင်း။ ၵမ်းၼႆႉ မၢင်ၸိူဝ်းၵေႃႈမႃး ဢဝ်ၸွမ်းမေႃၶဝ်ဝႃႈ ၼိုင်ႈၵေႃႉႁဵတ်းၼိုင်ႈမဵဝ်း ၼေႃႈ ၸိူင်ႉၸႅင်ႈၽုင်ၼၢင်း ၼႂ်းႁၢင်ႈၼႂ်းႁေႃ မီးတင်းၼမ်ၼႃႇ မေႃၽႂ်မေႃမၼ်း ႁဵတ်း ႁဵတ်း ၼိုင်ႈၵေႃႉႁဵတ်းၼိုင်ႈမဵဝ်း ၵူၺ်းၵႃႈ ဢၼ်တေမႃးပဵၼ်မႄႈ ၼေႃႇလွင်းၽြႃးပဵၼ်ၸဝ်ႈ မၼ်းၸိုဝ်ႈၼၢင်းၶၢင်းႁေႃ မၼ်းၸိုဝ်ႈၼၢင်းၸုမ်ႈမိူင်း မၼ်းၵေႃႈပဵၼ်ၼၢင်းဢွၼ်ႇၵူၺ်း။ ၵူၺ်းၵႃႈ မၼ်းၼၢင်းတႄႉၵေႃႈ ႁပ်ႉသိၼ်ဢၼ်တၢင်းဝႃႈ ႁပ်ႉသိၼ်ပႅတ်ႇ ႁႅင်းၵေႃႈ ၵျေႃႇ ႁဵတ်းပွႆးႁဵတ်းလၢမ်း ဢၢႆႈၵျေႃႇၵေႃႈ မၼ်းဝႃႈ ၶႃႈၼၢင်းတႄႉ တေႁပ်ႉသိၼ်ပႅတ်ႇၶႃႈ တေၶဝ်ႈတိၵ်ႉထၢၼ်ႇ တေႁပ်ႉသိၼ်ပႅတ်ႇၼႆ မၼ်းၼၢင်းႁပ်ႉသိၼ်ပႅတ်ႇ ဢၢႆႈၽွင်းၼၼ်ႉ ၼေႃႇလွင်းၽြႃးပဵၼ်ၸဝ်ႈ ၸင်ႇလုၵ်ႉတီႈမိူင်းၽီတုသိတႃႇ ႁႂ်ႈလႆႈလူင်းမႃး တေႇသၼ်ႇထေႇၼႂ်းတွင်ႉၼၢင်းႁေႃၶမ်း။ ၼၢင်းႁေႃၶမ်းၵေႃႈ ၸပ်းတွင်ႉပႃးသၼ်ႇထေႇ ၼႂ်းၵႃႈၼၢင်းတင်းၼမ်ၼႆႉ ၵေႃႈမီးၼၢင်းၵေႃႉၼႆႉ ၼၢင်းၼႆႉ ၼၢင်းလဵဝ်ၵူၺ်း ပႃးတွင်ႉသၼ်ႇထေႇ ပဵၼ်ၵၼ်ၸိူင်ႉၼၼ်တႄႉ ဢမ်ႇပႃးႁႂ်ႈၵေႃႉ။ ၸဝ်ႈၶမ်းၵေႃႈ ၸႂ်ယႂ်ႇၸႂ်ၵႆၵေႃႈ တေႃႇထိုင်ပိူၵ်ႇၵိူတ်ႇ ၼေႃႇလွင်းၽြႃးပဵၼ်ၸဝ်ႈမႃး ၶဝ်ၵေႃႈႁၵ်ႉႁၵ်ႉႁူမ်ႁူမ် ၸူမ်းၸူမ်းပႅင်းပႅင်း။ ၸဝ်ႈၶမ်းၵေႃႈႁၵ်ႉၼႃႇ ပေႃးဢုမ်ဝႆႉႁွပ်ႇဝႆႉလုၵ်ႈၸၢႆးၼၼ်ႉသေသေ ႁၵ်ႉၼႃႇ မီးၵေႃႉလဵဝ်ၵူၺ်းလူး။ ယဝ်ႉလုၵ်ႈဢွၼ်ႇၼႆႉၵေႃႈ တိုၵ်ႉလႆႈႁူဝ်လိူၼ်မၼ်း ဢဝ်မႃးယူႇၼႂ်းတၵ်းပေႃႈမၼ်းႁေ ယူႇၼႂ်းတၵ်းဢူႈတၵ်းမႄႈမၼ်းႁေ တႃႇပွင်ၼႆႉ လုၵ်ႈဢွၼ်ႇၼႆႉ မီးယူႇၼႂ်းတၵ်းပေႃႈမၼ်း ၸဝ်ႈႁေႃၶမ်းၼႆႉ ပိူၼ်ႈသမ်ႉၺွပ်းလႆႈ ၵူၼ်းၸူၼ်လူင် ၵူၼ်းႁၢႆႉလူင် သီႇၵေႃႉ။ လၢႆၵေႃႉ သီႇၵေႃႉ။ ပေႃးၼင်ႇၼၼ် ၸဝ်ႈႁေႃၶမ်းၼႆႉ ၸႂ်လမ်ၼႃႇ ၵဝ်ဢုပ်ႇဝၢၼ်ႈဢုပ်ႇမိူင်းၼႆႉ ၵဝ်ဢုပ်ႇလီလီငၢမ်းငၢမ်း သိုဝ်ႈသိုဝ်ႈၼႆႉ ႁႃလၵ်ႉၸိၼ်ၸူၼ်ပိူၼ်ႈ ႁဵတ်းႁုၵ်ႉႁဵတ်းႁၢႆႉၼႂ်းမိူင်းၵဝ်ၼႆႉ ၵဝ်ဢမ်ႇဝၢင်းၶႂၢင်းပၼ်လႆႈ ၸွမ်းၼင်ႇဢုပ်ႇတေဝၢၼ်ႈမိူင်းမီးၼၼ်ႉ တေလႆႈႁဵတ်းဢေႃႈ။ ပၼ်တၢမ်ႇၵူၼ်းသီႇၵေႃႉၼၼ်ႉၼႃႇ ၶႃႈပၼ်တၢမ်ႇႁႂ်ႈၵူၼ်းမိူင်း ပေႃးလၢပ်ႇၸွမ်း ၼေႃႈ တူပ်ႇႁႂ်ႈလၢပ်ႇ တၢပ်ႇႁႂ်ႈတွင်း ဢၼ်ဝႃႈၼၼ်ႉ ၵေႃႉမၢႆၼိုင်ႈ ပၼ်တၢမ်ႇမၼ်းၼႃႇ ၼႆဝႃႈ ဢဝ်ၶွၼ်ႉဝၢႆၶွၼ်ႉၼၢမ်ၼႆႉ ႁႅမ် 1000 ၵမ်းဝႃႈ လၢႆၵမ်း။ ၼေႃႇလွင်းၸဝ်ႈ တိုၵ်ႉပဵၼ်လုၵ်ႈဢွၼ်ႇၼႆႉ ႁၼ်ၼၼ်ႉၼၼ်ႉ ဢဝ်လူး တေႃႇသဵင်ႁႆႈ ပုၵ်းပၼ်ႇၸွင်ႇၸွင်ႇ ႁႅမ်ၽၢႆႇၼႃႈၽၢႆႇလင် 1000 ၵမ်း ၸွင်ႇတေငၢႆႈငၢႆႈ။ ၵေႃႉမၢႆသွင်ၼႆႉသမ်ႉ ဢဝ်ႁွၵ်ႇဢွၼ်ႇၼႆႉ တႅင်းၼႆႉ ၸွမ်းတူဝ် တႅင်း 1000 ၵမ်း ပၼ်တၢႆၵမ်းလဵဝ်ဢႃႈ။ တႅင်းသွႆႈၼင်ၸိူဝ်းၼႆႉ တႅင်း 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 1000 ၵမ်း ပေႃးပဵၼ်လိူတ်ႈလႅင်တင်းတူဝ် ၼေႃႇလွင်းၸဝ်ႈလႆႈႁၼ် ဢေႃႈ ၵူၼ်းၼႆႉ ၸိူင်ႉၼႆၵေႃႈ ႁဵတ်းတီႈၵၼ်ၼႆႉ မၼ်းၸဝ်ႈယူႇၼႂ်းတၵ်းႁေတူၺ်း။ ၵေႃႉမၢႆသၢမ် ၵေႃႉမၢႆသၢမ်ၼႆႉသမ်ႉ ၸႂ်ႈႁဵတ်းသင်ၼႆ ဢဝ်သင်ၼႆ မတ်ႉၽႅၼ်ၼႆ ၼေႃႈ သွႆႈတိၼ်သွႆႈမိုဝ်းဝႆႉ ပၼ်တၢမ်ႇၼၼ်ႉၼႃႇ။ ၵေႃႉမၢႆသီႇၵေႃႈ ပၼ်တၢမ်ႇထႅင်ႈမဵဝ်းၼႆၼၼ်ႉၼႃႇ။ ႁဵတ်းၼႆ ၵေႃႉမၢႆသီႇၼႆႉတႄႉ ဢဝ်ၵေႃႉမၢႆသၢမ်ၼႆႉတႄႉ သင်ၼႆ တီႈသူၼ်ႈတိၼ်ၼႆႉ တႅင်းပွင်ႇႁေ ဢဝ်ၶေႃၵွင်ႉႁေၵေႃႈ ႁွႆႈၽႅၼ်ဢွၵ်ႇဝႃႈဝႆႉဝႃႈ တေၸဵပ်းဢမ်ႇၸဵပ်းတႄႉ ဢမ်ႇႁူႉ။ ၶုၼ်ပၼ်တၢမ်ႇၵူႈပွၵ်ႈ။ ၵေႃႉမၢႆသီႇၼႆႉသမ်ႉ ဢဝ်လဵၵ်းလႅမ်ၼႆႉ ၸီႉပဵမ်ႉၸီႉၶၢင်ပွင်ႇဝႆႉႁေ ၼႄၵူၼ်းမိူင်းဝႆႉႁေ လူဝ်ႇၼေႃႇလွင်းလႆႈႁၼ်ၸိူင်ႉၼႆ ဢူဝ်း ပေႃးလႆႈပဵၼ်ၶုၼ်ၸိူင်ႉၼႆၼႆႉ လႆႈႁဵတ်းၸိူင်ႉၼႆႁႃႉမႃးၼႆ ၼေႃႇလွင်းၸဝ်ႈၼႆႉ သမ်ႉလႆႈသတိသယၺၢၼ်ႇ တွင်းၸၢတ်ႈၵွၼ်ႇဝၼ်းလင်။ ဢေႃႈ ၵဝ်လုၵ်ႉတီႈမိူင်းၽီ လူင်းမႃးတီႈမိူင်းၵူၼ်း လႆႈမႃးပဵၼ်လုၵ်ႈၸဝ်ႈႁေႃၶမ်းဢၼ်ၼႆႉ မိူဝ်ႈပႆႇပဵၼ်မိူင်းၽီၼၼ်ႉ ၵဝ်သမ်ႉပဵၼ်ႁၢင်ႈၼႆ ၼေႃႇလွင်းၸဝ်ႈ တူၺ်းၵႂႃႇၽဝႃႉထႅင်ႈၸၢတ်ႈၼႆႉ သမ်ႉလႆႈၵႂႃႇတူၵ်းငရၢႆးဝႃႈႁေ လႆႈႁဵတ်းသင် တူၵ်းငရၢႆး လႆႈၵႂႃႇတူၵ်းလၢႆပီၼႆႉ ဢမ်ႇပေႃးႁိုင်ၵေႃႈ 80,000 ပီဝႃႈ လၢႆပီ။ ႁဵတ်းသင် ၵဝ်သမ်ႉၵႂႃႇတူၵ်းငရၢႆးၸိူင်ႉၼႆ ဢေႈ ၼႆ တူၺ်းၵႂႃႇ ဢေႃႈ ၸၢတ်ႈၵွၼ်ႇ မၼ်းသမ်ႉပဵၼ်ၸဝ်ႈႁေႃၶမ်းမိူင်းၼႆႉ ၵဝ်ဝႃႈႁေ ပဵၼ်ၼင်ႇၼေႃႈ ပဵၼ်ၸဝ်ႈႁေႃၶမ်းတီႈမိူင်းၼႆႉႁေ ပၼ်တၢမ်ႇၵူၼ်းထုၵ်ႇတၢင်းၽိတ်းၸိူင်ႉၼႆ ၸိူင်ႉၼင်ႇပေႃႈပၼ်ၼႆႉၼႆၵေႃႈ ဢူဝ်ႈ လီၵူဝ်ၵႄႈ ပေႃးၵဝ် ႁဵတ်းသင်ဢႃႈ ၵဝ်သမ်ႉမႃးၵိူတ်ႇသႂ်ႇတီႈ ၶွၵ်ႈၵူၼ်းၶႃႈႁႅမ်ၵူၼ်းႁၢႆႉၼႆ မၼ်းဝႃႈၸိူင်ႉၼႆဝႃႈ။ ဢႃႈ လူဝ်ႇၵွပ်ႈပိူဝ်ႈၵဝ် မႃးပဵၼ်ၸိူင်ႉၼႆတႄႉ ပေႃးၵဝ်လႆႈပဵၼ်ၶုၼ်ႁေႃၶမ်း ၵဝ်သမ်ႉတေလႆႈယိပ်းၵၢၼ်ဝၢၼ်ႈၵၢၼ်မိူင်းၸိူင်ႉၼႆတႄႉ ဢလူဝ်း ၵဝ်ဢမ်ႇၶႂ်ႈႁဵတ်းၼႆ။ ၼေႃႇလွင်းၸဝ်ႈၼႆႉ ၵူႈပွၵ်ႈတႄႉ လႅတ်းလႅတ်းသႅဝ်းသႅဝ်းၼႆ မၼ်းလႆႈႁၼ်ၸိူင်ႉၼႆၼၼ်ႉ ၸႂ်ပေႃးဢူၼ်ႈၵႂႃႇ လုၵ်ႈဢွၼ်ႇၼႆႉ သမ်ႉပေႃး ၶႂ်ႈပိၵ်ႇလူင်းၵႂႃႇၼၼ်ႉၵႃႈ ၶႂ်ႈပေႃႇပီႇၸိူင်ႉၼႆ ဢူၼ်ႈၵႂႃႇ။ ႁဵတ်းၼၼ်ၵေႃႈ ပိူၼ်ႈဢဝ်မိူဝ်းဝႆႉတီႈၼွၼ်း လုၵ်ႈဢွၼ်ႇၼႆႉ ၶႂ်ႈၼွၼ်းၼၢဝ်ယူႇၼႆၼႆႉ ပိူၼ်ႈဢဝ်မိူဝ်းဝႆႉတီႈၼွၼ်းၵေႃႈ မၼ်းၸဝ်ႈၼွၼ်းၼႆႉ ပဵၼ်လုၵ်ႈဢွၼ်ႇၵေႃႈ မေႃဝူၼ်ႉဢႃႈ။ ပိူၼ်ႈမီးပႃႇရမီႇၼႆႉ မေႃဝူၼ်ႉဢႃႈ။ ၼင်ႇႁိုဝ် ဝူၼ်ႉၶိုၼ်းၸၢတ်ႈၵွၼ်ႇဝၼ်းလင်ၼႆႉ ၼင်ႇႁိုဝ်တေဢမ်ႇလႆႈပဵၼ်ၸဝ်ႈပဵၼ်ၸွမ်ၼႆႉ ၵေႃႈတေလႆႈႁဵတ်းႁိုဝ် ဝူၼ်ႉ မၼ်းဢွၵ်ႇလႆႈ။ ၸင်ႇမီး ၼၢင်းၽီပႂ်ႉၸွင်ႈၽိူၵ်ႇထီးၶၢဝ်မၼ်းၼၼ်ႉၼႃႇ ၸင်ႇမႃးပၼ်ၶုၼ်ၸၢႆးဢွၼ်ႇ ပေႃးၸဝ်ႈႁဝ်းဢမ်ႇၶႂ်ႈႁဵတ်းၶုၼ်ဢၼ်ၼၼ်ႉ မီးလၢႆးမၼ်း တေလႆႈႁဵတ်းႁိုဝ်လႃႇ။ ၸဝ်ႈဝႆႉဢထိထၢၼ်ႇမၼ်ႈမၼ်ႈၼၼ်ႉၼႃႇ ဢမ်ႇဢႃႉၵေႃႈႁဵတ်းပဵၼ်ၵူၼ်းဢႃႉ ဢမ်ႇၼူၵ်ႇၵေႃႈႁဵတ်းပဵၼ်ၵူၼ်းၼူၵ်ႇ ၵႅၼ်ႇၶႅင်ၵေႃႈႁဵတ်းပဵၼ်ၵူၼ်း တိၼ်ဢူၼ်ႈမိုဝ်းဢူၼ်ႈ မိူၼ်ၸိူင်ႉၵူၼ်းပူဝ်ႇလီႇယူဝ်ႇၼၼ်ႉဝႃႈ။ ၸဝ်ႈတေလႆႈႁဵတ်းၼၼ် ယိူၼ်ႉၵၼ်ႁႂ်ႈမွၵ်ႈ 16 17 ပီၸိူင်ႉၼႆ တေႃႇထိုင်ၸဝ်ႈပေႃးပဵၼ်မၢဝ်ႇ။ ပေႃးၸဝ်ႈယိူၼ်ႉလႆႈၸိူင်ႉၼႆတႄႉ ၸဝ်ႈဢမ်ႇလႆႈႁဵတ်းၶုၼ်ဢေႃႈ။ ဢၼ်ၸဝ်ႈၶႂ်ႈပဵၼ်ၼၼ်ႉ မၼ်းတေဢွင်ႇ ၼၢင်းၽီမႃးလၢတ်ႈၸိူင်ႉၼႆ ႁၢႆတူဝ်ပႅတ်ႈ။ ၼေႃႇလွင်းၸဝ်ႈၵေႃႈ တိုၵ်ႉပဵၼ်လုၵ်ႈဢွၼ်ႇၼႆႉ တိုၵ်ႉလႆႈႁူဝ်လိူၼ်မႃးၼႆႉ မၼ်းၸဝ်ႈဢထိထၢၼ်ႇၵမ်းလဵဝ်ဝႃႈႁေ ႁဵတ်းသင်ၵမ်းလဵဝ် ဢမ်ႇဢႃႉၵေႃႈႁဵတ်းမိူၼ်ၵူၼ်းဢႃႉ ဢမ်ႇၼူၵ်ႇၵေႃႈႁဵတ်းပဵၼ်ၵူၼ်းၼူၵ်ႇ ၵႂႃႇလႆႈပႆလႆႈၵေႃႈႁဵတ်းပဵၼ်ၵူၼ်း တိၼ်မိုဝ်းဢမ်ႇႁႅင်းၼႆၼႆႉ ယူႇဝႆႉႁဵတ်းၼၼ်ၵေႃႈ ပိူၼ်ႈၵေႃႈ လုၵ်ႈဢွၼ်ႇၼႆႉ ဢမ်ႇလုၵ်ႉႁဵတ်းပွၵ်ႈလႃႇဢေႈၼႆ ပိူၼ်ႈမႃးဢဝ်လုၵ်ႉၵေႃႈ ပိူၼ်ႈဢဝ်ၼင်ႈဝႆႉၵေႃႈ ၼင်ႈဝႆႉႁဵတ်းၼၼ်ၵေႃႈ ပိူၼ်ႈသွမ်ၼူမ်းၵေႃႈ ၸင်ႇလႆႈၵိၼ်ၵေႃႈ ဢမ်ႇၸႂ်ႈယူဝ်ႉ ဢမ်ႇၸႂ်ႈယူဝ်ႉ လုၵ်ႈဢွၼ်ႇၵေႃႉၼႆႉ ယိၼ်းသဵင်ႁႆႈၵေႃႈလႃႇ ဝူင်ႈဝၢင်ႈၼႆႉ ၼႆၵေႃႈ ဢမ်ႇႁႆႈဢိတ်းဝႃႈ။ ၶုၼ်ဝၢၼ်ႈၽွင်းမိူင်းၶဝ် မႃးတူၺ်း တွၵ်ႇတူၺ်း ပေႇတၢင်ႇၵႃႇလႃႇ လၵ်ႉၶၼႃႇမၼ်းၵေႃႈတဵမ် ၼႅၵ်ႈၶၢၼ်ႈမၼ်းၵေႃႈတဵမ်လူင် ပဵၼ်ၵူၼ်းဢႃႉၼႆ မၼ်းပဵၼ်လႆႈ ပိူၼ်ႈထွမ်ႇလႆႈသဵင်ႁႆႈၼႆႉ ၼၢင်းႁေႃၶမ်း ယႃႇပေလဵင်ႉၼူမ်းမၼ်းၼႆႉ ဢမ်ႇပၼ်ၵိၼ်ၼူမ်း တိုတ်းဝႆႉလၢႆဝၼ်းလၢႆဝၼ်း ၼေႃႇလွင်းၸဝ်ႈၼႆႉ တွင်ႉမႆႈၼူမ်း လုၵ်ႈဢွၼ်ႇၼႆႉ ၸိူင်ႉႁဝ်းဝႃႈ ႁႅင်းလုၵ်ႈဢွၼ်ႇပဵၼ်သဵင်ႁႆႈငႃႈငႃႈၼႆ ၸင်ႇဝႃႈဢမ်ႇဝႃႈ ၼေႃႇလွင်းၸဝ်ႈၼႆႉ ဢထိထၢၼ်ႇမီး တွင်ႉလိူတ်ႇၵေႃႈဢမ်ႇႁႆႈ ဢထိထၢၼ်ႇၵေႃႈလႆႈ ဢမ်ႇပၼ်လူႉၼႆ ဢမ်ႇႁႆႈ ယူႇၼႂ်းတွင်ႉၼႆႉ လိူတ်ႇပေႃးတၼ်းၽႆးၵေႃႈဢမ်ႇႁႆႈ ၸၢမ်းၸၢမ်း မႄႈဢမ်ႇယဵၼ်ၼႆ ၶိုၼ်းမႃးလဵင်ႉပၼ်ၼူမ်းမၼ်းၼႆယူႇ မၼ်းၸိုဝ်ႈယႂ်ႇမႃးထႅင်ႈပီသွင်ပီ ၸၢမ်းတူၺ်းထႅင်ႈ လုၵ်ႈဢွၼ်ႇၵေႃႉၼႆႉ ယႃႇပၼ်ၵိၼ်ၶဝ်ႈမုၼ်း ပၼ်လုၵ်ႈဢွၼ်ႇၶႂ်ႈၵိၼ်ၶဝ်ႈမုၼ်း ဢဝ်ၶဝ်ႈမုၼ်းၼႆႉမႃးတမ်းပၼ် ပၼ်ၵိၼ် မၼ်းၵေႃႈဢမ်ႇၵိၼ် ပေႃးပိူၼ်ႈမႃးသွမ်ႇၵိၼ် ဢထိထၢၼ်ႇၸဝ်ႈၼၼ်ႉၼႃႇ လူဝ်ႇပိူၼ်ႈၸၢမ်းတူၺ်းၵူႈမဵဝ်း ပၼ်ၶႂ်ႈလဵၼ်ႈတၢင်းလဵၼ်ႈၵေႃႈ ပိူၼ်ႈဢဝ်တၢင်းလဵၼ်ႈမႃးပၼ် မၼ်းဢမ်ႇလဵၼ်ႈ လုၵ်ႈဢွၼ်ႇမၼ်းမဵဝ်းၶႂ်ႈလဵၼ်ႈၼႆၵေႃႈ ဢမ်ႇလဵၼ်ႈ ပၼ်ဢႅၼ်ႇလႆႈလႅၼ်ႈလႆႈၼႆၵေႃႈ မႃးၸၢမ်းတူၺ်းၵူႈမဵဝ်းမဵဝ်း ႁဵတ်းပၼ်သုမ်ႉၶႃးဢွၼ်ႇသၢင်ႈဢွၼ်ႇၼႆ တင်းလုၵ်ႈဢွၼ်ႇ ၼႂ်းႁၢင်ႈၼႂ်းႁေႃ မႃးလဵၼ်ႈၸွမ်းၵၼ်ၼႆ လၵ်ႉဢဝ်ၾႆးၸုတ်ႇ ၼေႃႇလွင်းၸဝ်ႈမီးၼႂ်းသုမ်ႉ မၼ်းႁၼ်ၾႆးလႆႈ တေတူၵ်းၸႂ်လႅၼ်ႈပၢႆႈၵႂႃႇၼႆ မၼ်းၸဝ်ႈႁဵတ်းၸိူင်ႉၼၼ် ၵူၼ်းတိၼ်ဢူၼ်ႈမိုဝ်းဢူၼ်ႈ မိူၼ်ၸိူင်ႉၵူၼ်းပူဝ်ႇလီႇယူဝ်ႇၼၼ်ႉၼႃႇ ၾႆးမႆႈယူႇႁႂ်ႈၼႆၵေႃႈ ၶႂ်ႈပၢႆႈယူႇၵေႃႈ ဢထိထၢၼ်ႇၵေႃႈမီးဢမ်ႇပၢႆႈ ဢလူဝ်း မႆႈတူဝ်ၵေႃႈ မၼ်းၸဝ်ႈဝူၼ်ႉၸိူင်ႉႁိုဝ် ဢေႃႈ မိူင်းၸဝ်ႈတွင်ႉမႆႈၵေႃႈ ဢေႃႈ မိူဝ်ႈတူၵ်းငရၢႆး ဢမ်ႇလႆႈၵိၼ်ႁင်း တွင်ႉမႆႈလိူတ်ႇႁေၼႆႉ ယင်းယိူၼ်ႉလႆႈမႃးၼႆ တေဢမ်ႇၶႂ်ႈႁၢင်ႈ ဝႆႉၸႂ်ၸိူင်ႉၼၼ်ဝႃႈ။ ၾႆးမႆႈမႃးၵေႃႈ ႁုပ်ႈႁုပ်ႈႁၢင်ႈႁၢင်ႈပၼ်ၸဝ်ႈ မိူဝ်ႈတူၵ်းငရၢႆး ၾႆးငရၢႆးမႆႈၼႆႉ ပၢၵ်ႇပုၼ်ႈႁဵင်ၼႆႉ ၼႆ ဢမ်ႇၶၢမ်ႇဢွၵ်ႇ ၵူၼ်းၼႂ်းႁေႃပိူၼ်ႈၵေႃႈ သႂ်ႇၺၢၼ်ႇၵၼ်ဝႆႉ ၼႅတ်ႈမႃးႁွပ်ႇမၼ်းၸဝ်ႈဢွၵ်ႇ ၼင်ႇႁိုဝ်မၼ်းတေၵူဝ်ႁဵၼ်းၼၼ်ႉၼႆႉ ႁႂ်ႈမၼ်းဝႃႈ မၼ်းႁူၼူၵ်ႇၼႆႉ ဢမ်ႇယုမ်ႇ ဢမ်ႇၸႂ်ႈယူဝ်ႉၼႆၵေႃႈ လၵ်ႉလၵ်ႉ ၵႂႃႇယူႇတီႈပိူၼ်ႈ တီႈမၼ်းႁၼ်ၼၼ်ႉၼႆႉ ၵမ်ႈၽွင်ႈၼႆႉ ၵႂႃႇယူႇတႂ်ႈၵူႇၼွၼ်းၼႆႉ ဢဝ်ႁွႆၶၢဝ်ၼႆႉ ၵႂႃႇၼမ်ၼမ်ႁႂ်ႈ ၽွမ်ႉၵၼ် ဢၼ်ၼိုင်ႈသွင်သၢမ်ၼႆႉ တိုင်ႉႁွႆၶၢဝ်ပႅတ်ႈၼႆၵေႃႈ ပေႃးၵိုင်ႉၵၢင်ႉငိၼ်းသဵင်ႁွႆၶၢဝ်ၼႆႉ ၵူၼ်းႁဝ်းတူၵ်းၸႂ်ၼေႃႈ ၸွင်ႇၸႂ်ႈ။ ၼေႃႇလွင်းၸဝ်ႈၼႆႉ မၼ်းမီးသတိၼႃႇ ငိၼ်းသဵင်ႁွႆ ဢေႃႈ ၼႆႁႅင်းၵေႃႈ တၵ်ႉသဵင်ႁႅင်း ၼူၵ်ႇတေယူဝ်းမႃး ပႆႇၸႂ်ႈ တၢင်ႇပွၵ်ႈ တၢင်ႇပွၵ်ႈမႃးၼႆ တၢင်ႇပွၵ်ႈမႃးယဝ်ႉၼႆ ႁႆႇၵွင်ပႅင်မိူင်းလူင်ဢႃႈ။ မိူဝ်ႈၼေႃႈ လွင်းသဝ်း ဢမ်ႇတၼ်းသတိၼႆႉ ဢဝ်ၵႂႃႇယူႇႁိမ်းၵွင်ပႅင်မိူင်းၼၼ်ႉၵေႃႈ ႁႆႇၵွင်လူင် ၸွင်ႇလင်ႁႃႉ ဢမ်ႇလင်။ ၵွင်ၼႆႉ ဢၢၼ်ႇႁူဝ် 10 ႁူဝ် 20 မႃးႁႆႇ ၵိုင်ႉၵၢင်ႉႁႆႇၼႆႉ ပိူၼ်ႈၼႆႉ တူၵ်းၸႂ် ၼေႃႈ လွင်းသဝ်းၼႆႉ သတိယႂ်ႇၼႃႇ တိုၼ်းပၼ်ဢထိထၢၼ်ႇလု ဢထိထၢၼ်ႇၼႆႉ ပိူၼ်ႈဝႆႉမၼ်ႈၸိူင်ႉၼႆ ၼေႃႈ။ ပၢၼ်လႂ်ပၢၼ်ၼၼ်ႉ ဢဝ်ၸၢင်ႉလူင် တေမႃးယဵပ်ႇမၼ်းၸဝ်ႈၵေႃႈ ႁဵတ်းတူၺ်းဢႃႈ။ မၼ်းၵေႃႈ ႁၼ်ၵေႃႈ ဢထိထၢၼ်ႇပၼ်လု ၼေႃႈ။ ၵဝ်ပဵၼ်ၵူၼ်းႁူၼူၵ်ႇၵူၼ်းဢႃႈ ၵဝ်ႁဵတ်းၵဵင်ႇၼႆႉ တိုၼ်းတေဢမ်ႇပၼ်ပိူၼ်ႈႁူႉၼႃႇၼၼ်ႉ ႁႂ်ႈပိူၼ်ႈပေႃးထၢင်ႇၵဝ်ဢႃႈတႄႉ ၼူၵ်ႇတႄႉ မၼ်းၸဝ်ႈဝႆႉၸႂ်ၸိူင်ႉၼၼ်ၼႃႇ။ ၸၢင်ႉလူင် တေမႃးယဵပ်ႇမၼ်းၵေႃႈ ပိူၼ်ႈသွၼ်ဝႆႉၵေႃႈလႄႈၼေႃႈ။ ၸၢင်ႉၵေႃႈ ၸၢင်ႉဝႃႈငၢႆႈ ယႃႇပေယဵပ်ႇတႄႉၼႃႇၼႆ ပိူၼ်ႈဢဝ်လွၵ်ႇဢဝ်ငိူတ်ႈၸဝ်ႈၵူၺ်း။ ဝႃႈႁဵတ်းၼၼ်ၼႆၵေႃႈ ၼေႃႈ လွင်းၸဝ်ႈ တိူဝ်ႉၼိူဝ်ႉတိူဝ်ႉၼင် ပႆႇၸႂ်ႈ ဢၼ်ၵူၼ်းႁဝ်းၵူဝ်ၼႆႉ ၵူဝ်ငူး ၵူဝ်သင် ပွႆႇငူးမႃးၶဵၼ်မႃးၵဵဝ်ႇၸဝ်ႈ ဢၼ်ၸဝ်ႈၵေႃႈ မၼ်းၸိုင် မိူၼ်ၸိူင်ႉၵူၼ်းပူႇလီႇယူႇ တူင်ႉၼိုင် ငူးၼႆႉမႃးၶဵၼ် ၶဵၼ် ၵဵဝ်ႇ ၵဵဝ်ႇ တိုၼ်း ၽိုၼ်ႉဝႆႉဢိတ်းၼၼ်ႉၼႃႇ ဢဝ်ငူးဝႃႈလႃႈ ၼႆၼၼ်ႉၼႃႇ။ တႄႉဝႃႈ ဢထိထၢၼ်ႇၸဝ်ႈ မၼ်းၼႃႇ မၼ်းၼႃႇ။ ပေႃးယေႃးၵီႇၶဝ်ၼင်ႈတြႃး ပွႆႇငူးၶဝ်ႈမႃးတူင်ႇ တေႁိုဝ်။ ၼေႃႈ လွင်းၸဝ်ႈၼႆႉ ဢထိထၢၼ်ႇ ၸွင်ႇၸဝ်ႈပၼ်လု ပိူၼ်ႈဝႆႉမၼ်ႈၸိူင်ႉၼႆၵႃႈ ဝႆႉမၼ်ႈၸိူင်ႉၼႆ ပၼ်လု ယဝ်ႉ ထိုင်တီႈမၼ်းၸၢႆး ဢႃႇယုလႆႈမႃး 15 16 ၼႆၵေႃႈ ပိူၼ်ႈဝႃႈ ယႃႇပေၽဵဝ်ႈၶီႈၽဵဝ်ႈပၼ်မၼ်း ၼႆဝႃႈ ပွႆႇႁႂ်ႈယူႇႁဵတ်းၼႆလႄႈၼႆ မၼ်းၵေႃႈႁဵတ်းၼၼ်ၼႃႇ ၶီႈသႂ်ႇၵူၼ်မၼ်း ယဵဝ်ႈသႂ်ႇၵူၼ်မၼ်း မဵၼ်သိုၵ်းသိုၵ်းၼႆၵေႃႈ ပိူၼ်ႈၽဵဝ်ႈၵေႃႈ မၼ်းၵေႃႈယူႇႁဵတ်းၼႆတိၵ်းတိၵ်းၵေႃႈ ဢၢၼ်ႇပီမၼ်းၼေႃႈ။ ဢမ်ႇၸႂ်ႈဝႃႈ ဝၼ်းသွင်ဝၼ်းၵေႃႈ ဢမ်ႇၸႂ်ႈဝႃႈ ပွၵ်ႈလဵဝ်ၵူၺ်းၼႆ ၸၢမ်းတူၺ်းၼၼ်ႉၼႃႇ လူၼ်ႉၼွၼ်း ပေႃးၵႆလဝ်ႈလဝ်ႈၵေႃႈ မၼ်းၸဝ်ႈဢမ်ႇတိူဝ်းၼေႃႈ ပိူၼ်ႈပွႆႇၸိူင်ႉႁိုဝ်ၵေႃႈ ယူႇၸိူင်ႉၼၼ်ၵူၺ်း။ ပိူၼ်ႈမႃးပၼ်ၵိၼ်ၵေႃႈ ၵိၼ်ႁႄႉ၊ ပိူၼ်ႈမႃးပၼ်ၵိၼ်ၵေႃႈ ဢမ်ႇၵိၼ်ႁႄႉ။ ဢထိထၢၼ်ႇမၼ်းၸဝ်ႈ တိုၼ်းပၼ်လု။ မၢင်ပွၵ်ႈၼႆႉ ၶဝ်ၵေႃႈ လႃႈလီႈႁဵတ်း ဝူတ်ႈၼႃႇၵေႃႈ ၼေႃႇလွင်းၽြႃးပဵၼ်ၸဝ်ႈၼႆႉ ဢဝ်ၼမ်ႉၽိုင်ႈမႃးတႃးတူဝ်မၼ်းဢေႃႈ။ ၼမ်ႉၽိုင်ႈတႃးႁေ ပွႆႇဝႆႉ ပေႃးငိၼ်းသဵင်ၼမ်ႉၽိုင်ႈၼႆ မူတ်ႉၸွင်ႇမႃး မူတ်ႉမႃးၶူပ်းၸဝ်ႈဢေႃႈ ၶူပ်းတင်းတူဝ် တိုၼ်းယုမ်ႉၶူဝ် တိုၼ်းဢမ်ႇႁႆႈ တိုၼ်းဢမ်ႇႁဵတ်းၼႆ ၼႃႈမီႈၼႃႈမုၼ် တိုၼ်းဢမ်ႇႁဵတ်းဢိတ်း မိူၼ်ၼင်ႇဝႃႈ ဢမ်ႇႁူႉဢိတ်းဢႃႈ ယူႇၼႆ ၶၼ်ႇတီႇၸဝ်ႈၵေႃႈ ယႂ်ႇဢၼ်ၼၼ်ႉ ဢထိထၢၼ်ႇၵေႃႈ ၵႅၼ်ႇၶႅင်ဢႃႈ ၸွင်ႇၸႂ်ႈ။ သူၵေႃႈဝႃႈၼႆတႄႉ ဢူဝ်း ယေးပေႃးမႃးမူတ်းလႃႈ ယုင်ႈဢွၼ်ႇတူဝ်မႃးၼႆၵေႃႈ ဢူဝ်း ဢမ်ႇပဵၼ်ႁႄႉၼႆ ဝႃႈၼၼ်ၼႃႇ။ ၼႆႉ ဢထိထၢၼ်ႇဢဝ်လွင်းၸဝ်ႈ ယဝ်ႉ ဢၼ်ယၢပ်ႇထႅင်ႈမဵဝ်းၼႆႉမႃး ဢႃႇယုၸဝ်ႈလႆႈမႃး 17 ၼႆႉ ပဵၼ်မၢဝ်ႇမႃးလူး။ ၶုၼ်မၢတ်ႈၽွင်းမိူင်းၸိူဝ်းၼၼ်ႉ လူဝ်ႇဢဝ်ၼၢင်းသၢဝ်ၵဝ်းတူၺ်းဢေႃႈ ၼႆဝႃႈ။ ၼေႃႇ လွင်းၸဝ်ႈတိုၵ်ႉပဵၼ်ပုထုဇိၼ်ႇၵူၺ်းလႄႈ ပဵၼ်ၼင်ႇႁိုဝ် ၸဝ်ႈၶမ်းၵေႃႈဝႃႈ ၵေႃႉလႂ် ၼေႃႈ ၵူတ်ႉလႆႈလုၵ်ႈၸၢႆးၵေႃႈ တေဢဝ်ႁဵတ်းၼၢင်းႁေႃၶမ်း ဢဝ်ပၼ်ၵူပ်ႉၵူႈၵၼ်တင်းလုၵ်ႈၸၢႆးၵေႃႈ လုၵ်ႈၸၢႆးၵေႃႈ တေဢဝ်ပဵၼ်ႁေႃၶမ်း သူၵေႃႈတေလႆႈပဵၼ်ၼၢင်းႁေႃၶမ်း ၶၢင်းႁူဝ်မၼ်းၼေႃႈ။ ၼၢင်းယိင်းၶဝ်ၸိူဝ်းၼၼ်ႉၵေႃႈ ဢဝ်ပရိယႄႇၶဝ်ႁေမႃးႁူၺ်း မၼ်းၸဝ်ႈမႃးၵွတ်ႇမႃးၵဵဝ်ႇ မႃးႁဵတ်းၵူႈမဵဝ်း။ ၼေႃႇ လွင်းၸဝ်ႈၵေႃႈ ပဵၼ်ၸဝ်ႈပုထုဇိၼ်ႇၵူၺ်းမၼ်းၼႃႇ။ ဢေႃႈ ဢၼ်ၼႆႉတႄႉ ပေႃးၵဝ်ပၼ်ဢထိထၢၼ်ႇၵဝ်လူႉၼႆတႄႉ မၼ်းပဵၼ် ႁဵတ်းသင်လႄႈဝႃႈၸိူင်ႉၼၼ်ၼႆ ၵူၼ်းႁဝ်းၼႆႉ ၵူၼ်းၸၢႆးဢၼ်ဝႃႈၼႆႉ ၶႂ်ႈပဵၼ်ၵူၼ်းထွတ်ႈၵူၼ်းမျၢတ်ႈ ၵူၼ်းၸၢႆးဢၼ်ဝႃႈၼႆႉ ၵမ်းလိုၼ်းမႃးၼႆႉ ပေႃးဢမ်ႇၶၢမ်ႈလႆႈတႃႇဢၼ်ၼႆႉၼႆ ၵူၼ်းဢၼ်ၶႂ်ႈမီးၵမ်မၼ်ႈပၼ်ႈၵႅၼ်ႇလီၼႆႉ ပိူၼ်ႈတေသႄႉၼႄး။ ၵူၼ်းၸၢႆးၼႆႉတႄႉ ၵမ်းလိုၼ်းၼႆႉ ယဝ်ႉတီႈၼၢင်းယိင်းၵဝ်းဝႆႉဢႃႈ ပိူၼ်ႈတေဝႃႈၼႆ ပိူၼ်ႈတေဢဝ်ၸဝ်ႈတေႇမိၼႆႉ တူၺ်းလေႃႇ ၵိၼ်းမၢင်ႇၵႅင်ႈၶႅင် တႄႉၼၼ်ႉ မႃးၵွႆၵေႃႈ ပိူၼ်ႈၼၢင်းယိင်းဢွၼ်ႇၵူၺ်းၼႃႇၼႆ ၵူဝ်ပိူၼ်ႈဝႃႈၸိူင်ႉၼႆ ၵဝ်တိုၼ်းပၼ်လုဢထိထၢၼ်ႇၵဝ်ဢၼ်ၼႆႉ ၶဝ်ပွႆႇၼၢင်းယိင်းမႃးၵဝ်းမၼ်းၵေႃႈ မၼ်းၸဝ်ႈႁဵတ်းသင်ၼႆ ၵၼ်ႈၸႂ်ဝႆႉ ဢမ်ႇထူၺ်ႈၸႂ်ဝႃႈ။ ႁဵတ်းသင်ဢေႃႈ ၵၼ်ႈၸႂ်ဝႆႉ ပေႃးဢမ်ႇယိူၼ်ႉလႆႈမႃး ၵႆႉထူၺ်ႈၸႂ်မၼ်း ဢထိထၢၼ်ႇတူဝ်မၼ်းၼႃႇ။ တူဝ်ၵဝ်ၼႆႉၵေႃႈ ႁႂ်ႈမၼ်းလၢင်ႇလၢင်ႇ ၵတ်းၵတ်း ၵႅၼ်ႇၵႅၼ်ႇ ၶႅင်ၶႅင်။ ယႃႇပေႁႂ်ႈၼၢင်းယိင်းၶဝ်ႈမႃးတိူဝ်ႉ ယႃႇပေၶႂ်ႈႁႂ်ႈတိူဝ်ႉထႅင်ႈသွင်ၵမ်းၼႆဝႃႈ ၸဝ်ႈတိၵ်ႉထၢၼ်ႇၸိူင်ႉၼၼ်ဝႃႈ။ ပေႃးၶဝ်ၸိူင်ႉၼၼ် မႃးၵွတ်ႇမႃးၵဵဝ်ႇၵေႃႈ တူဝ်ၼႆႉၵေႃႈ လၢင်ႉၶႅင် မၼ်းဢူၼ်ႈၼၼ်ႉၼႃႇ။ ႁဵတ်းႁိုဝ်မႃးၵွတ်ႇမႃးၵဵဝ်ႇၵေႃႈ မၼ်းၸဝ်ႈဢမ်ႇတိူဝ်ႉၼိူဝ်ႉ ဢမ်ႇတိူဝ်ႉၼင် ဢမ်ႇၸႂ်ႈဝၼ်းလဵဝ်ၵူၺ်းၼႃႇ။ ဢလူဝ်း ၶႂ်ႈၸမ်ပီမႃးၵဝ်မၼ်းၵေႃႈလႆႈ ၵေႃႈဢမ်ႇၵဝ်လႆႈ ယွမ်းၵၢၼ်ႉၵႂႃႇမူတ်း။ တေႁိုဝ်ဢေႈ ၶုၼ်မၢတ်ႈၽွင်းမိူင်းၶဝ်ၵေႃႈ ႁဝ်းၼႆႉၵေႃႈ ၶႂ်ႈတိုၵ်းဢဝ် ၸၢမ်းတူၺ်းၵူႈမဵဝ်းၼႆႉၵေႃႈ ဢမ်ႇလႆႈ။ ၵမ်းလိုၼ်းမႃး ဢမ်ႇၸၢင်ႈဝႃႈႁိုဝ် ၸဝ်ႈၶမ်း သမ်ႉမီးလုၵ်ႈၸၢႆး သမ်ႉမီးၸၢႆးလဵဝ် သမ်ႉပဵၼ်ၵူၼ်းႁူၼူၵ်ႇတႃမွတ်ႇၼႆႉ မီးသရေႇ ၸဝ်ႈဢိူၺ်း။ ၽင်လိပ်းပႅတ်ႈႁေလႃႈ။ ၸႂ်ႈႁႃႉ။ ၽင်လိပ်းပႅတ်ႈႁေလႃႈ။ မႄႈၼႆႉ ဢမ်ႇၶႂ်ႈၽွမ်ႉ၊ ၸဝ်ႈၶမ်းလႆႈႁႃႉ မီးသရေႇ ဢဝ်သူဝႃႈလႃႈ။ ႁွင်ႉၵူၼ်းႁေႃႈလေႃႉၼၼ်ႉတႃႉ၊ ႁွင်ႉၵူၼ်းႁေႃႈလေႃႉ။ ဢဝ် တေမီးၼႆႉ ဢဝ်တၢင်ႇလေႃႉ လေႃႉဢမင်ႇၵလႃႇၵေႃႈမီးဝႃႈ မိူင်းၶဝ်ၼၼ်ႉတူၺ်းလူး။ တၢင်ႇလေႃႉဢမင်ႇၵလႃႇႁေ လၢၵ်ႈၵႂႃႇတီႈၽၵ်းတူဢမင်ႇၵလႃႇ။ မၼ်းတေမီးၽၵ်းတူမင်ႇၵလႃႇၼႆႉၵေႃႈမီးၵႃႈ၊ ၽၵ်းတူဢမင်ႇၵလႃႇၼႆႉၵေႃႈမီး။ ပေႃးပဵၼ်တၢင်းဢွၵ်ႇၼႆႉ တေပဵၼ်ၽၵ်းတူမင်ႇၵလႃႇ၊ တၢင်းတူၵ်းၼႆႉ တေပဵၼ်ၽၵ်းတူဢမင်ႇၵလႃႇ တေမီးၸိူင်ႉၼၼ်ၵႃႈ။ မႃးဢဝ်တၢင်ႇလေႃႉႁေၵေႃႈ ဢဝ်ၵႂႃႇၽင်ဝႆႉလႃႈ၊ ၵႂႃႇၶုတ်းလုၵ်ႉၵႂႃႇၽင်ဝႆႉ ပၼ်ပုၼ်ႈၽွၼ်းမႂ်းဢႃႈ။ ဢၢႆႈၼၼ်ႉၵေႃႈ ဢဝ်ၸွမ်းၼင်ႇၶုၼ်ၸီႉသင်ႇဢႃႈ၊ ဢဝ်တၢင်ႇလေႃႉ တေဢဝ်တၢင်ႇလေႃႉ။ မႄႈၼႆႉဢမ်ႇၽွမ်ႉ၊ သူဢိူၺ်း လုၵ်ႈႁဝ်းဢိူၺ်း၊ ဢႃႈၵေႃႈပဵၼ်လုၵ်ႈႁဝ်း ၼူၵ်ႇၵေႃႈပဵၼ်လုၵ်ႈႁဝ်း၊ ယႃႇပေႁဵတ်းလႃႈ၊ ႁဝ်းယွၼ်းဢၶႂၢင်ႉသူဢိတ်းၼိုင်ႈၼႃႇ၊ ၸွမ်းၸႂ်ႁဝ်းဢိတ်း၊ လုၵ်ႈၸၢႆးႁဝ်းၼႆႉ သူဢဝ်ႁဵတ်းၶုၼ်လႄႈ။ ၼူၵ်ႇၼူၵ်ႇလႄႈ ႁဵတ်းၶုၼ်ဢမ်ႇလႆႈ။ သူဢိူၺ်း ပၼ်ႁဵတ်းဢိတ်းၼႃႇ၊ ပေႃးပဵၼ်ၶုၼ်မႃးယဝ်ႉ ၶိုၼ်းလၢတ်ႈၵႂၢမ်း ၶိုၼ်းလီမႃး ဢမ်ႇလႆႈ။ ဢလူဝ်း ပၼ်ႁဵတ်း 7 ပီလႄႈ ဢမ်ႇလႆႈ၊ 7 လိူၼ်လႄႈ ဢမ်ႇလႆႈ၊ 7 ဝၼ်းလႄႈ သူဢိူၺ်း ပေႃးလႆႈႁူႉၸီႉၸိမ်ႇၶုၼ်ႁေ ယဝ်ႉၶိုၼ်းလီမႃး။ ၸဝ်ႈၶမ်းဝႃႈ ဝၼ်းၼၼ်ႉၵေႃႈ 7 ဝၼ်းလႄႈၼႆ လႆႈႁဵတ်းၶုၼ် 7 ဝၼ်း။ လၢႆဝၼ်း။ ပိူၼ်ႈမႃးတၢင်ႇပဵၼ်ၶုၼ် 7 ဝၼ်းၵေႃႈ မၼ်းၵေႃႈယူႇမိူၼ်ၸိူင်ႉၵူၼ်းၵူႈပွၵ်ႈၼၼ်ႉၵေႃႈယဝ်ႉ မႃး ပိူၼ်ႈသွမ်ႈၵေႃႈ မၼ်းၵိၼ် သွၼ်တႄႉ ပိူၼ်ႈပွႆႇဝႆႉၼႆႉ ၸဵမ်မိူဝ်ႈပဵၼ်လဵၵ်ႉၼႃႇ ပိူၼ်ႈဢဝ်ၼွၼ်းၵေႃႈၼွၼ်းယူႇၼႆႉ တီႈၵေႃႈၼႃႇ ဢထိၵ်ႉထၢၼ်ႇၸဝ်ႈ တုၵ်ႉၶတႄႉ တုၵ်ႉၶတႄႉ ဝူၼ်ႉတူၺ်း လီဢီး လီဢီးၵေႃႈ လီဢီးလူတႄႉ ၵေႃႈ ဢထိၵ်ႉထၢၼ်ႇတဵမ်ၼႆႉ ၵဝ်တိုၼ်းယွမ်းၼႆႉ လီယွင်ႈယေႃး ဢထိၵ်ႉထၢၼ်ႇမၼ်းၸဝ်ႈဢႃႈ ၸွင်ႇၸႂ်ႈ။ ပိူၼ်ႈဢဝ်ၼင်ႈၵေႃႈၼင်ႈႁဵတ်းၼၼ်ၵေႃႈယဝ်ႉ၊ ပိူၼ်ႈဢဝ်ၸုၵ်းၵေႃႈၸုၵ်းႁဵတ်းၼၼ်ၼႃႇ။ တိုၼ်းတူင်ႉၼိုင်ၼၼ်ႉဝႃႈ မၼ်းမိူၼ်ၸိူင်ႉၵူၼ်းတိၼ်ဢူၼ်ႈမိုဝ်းဢၼ် မိူၼ်ၸိူင်ႉၵူၼ်းပူႇလီႇယူႇၼၼ်ႉ ပိူၼ်ႈဝႆႉႁဵတ်းၼၼ်ၵေႃႈ ဝႆႉႁဵတ်းၼၼ်ၼႃႇ၊ ပိူၼ်ႈဢဝ်ၼွၼ်းၶၢင်ႈ ၶၢင်ႈၶိင်း ပိူၼ်ႈဢဝ်ၼွၼ်းတႃႁၢႆ တႃႁၢႆၼၼ်ႉလႄႈ တူၺ်းလူး။ ပေႃးပိူၼ်ႈမႃးဢဝ်လုၵ်ႉၵေႃႈဢမ်ႇလုၵ်ႉ၊ ပေႃးပိူၼ်ႈမႃးသွမ်ႈၵေႃႈမႃးၵိၼ်၊ ဢထိၵ်ႉထၢၼ်ႇၸဝ်ႈၼႆႉ ၵႅၼ်ႇၶႅင်တႄႉ ၸၢတ်ႈၼၼ်ႉတႄႉ လီယွင်ႈယေႃးတႄႉ။ ႁဵတ်းၶုၼ် 7 ဝၼ်းၵေႃႈဢမ်ႇလႆႈ၊ ဢဝ်ၵႂႃႇလႆႈ တၢင်ႇလေႃႉဢမင်ႇၵလႃႇ ၵႂႃႇၽင်လိပ်းလႃႈ။ ဢၢႆႈၵေႃႉၼၼ်ႉၵေႃႈ တၢင်ႇလေႃႉၵႂႃႇ၊ မၼ်းၵေႃႈသမ်ႉႁဵတ်းႁိုဝ်ၵေႃႈဢမ်ႇႁူႉ၊ တၢင်ႇလေႃႉ လေႃႉဢမင်ႇၵလႃႇၼႆ ၼႂ်းႁူတေငိၼ်းဝႃႈ လေႃႉမင်ႇၵလႃႇၼႆ ၵေႃႈတၢင်ႇလေႃႉမင်ႇၵလႃႇယဝ်ႉ။ ၸႂ်ႈႁေႃႈၵႂႃႇၽၵ်းတူဢမင်ႇၵလႃႇ မၼ်းသမ်ႉႁေႃႈၵႂႃႇၽၵ်းတူၽၢႆႇမင်ႇၵလႃႇၼၼ်ႉဝႃႈ၊ ၽၵ်းတူဢၼ်မီးမင်းၵုၼ်းမင်ႇၵလႃႇၼၼ်ႉ ႁေႃႈၵႂႃႇၼွၵ်ႈဝဵင်း ၵႂႃႇၵိုတ်းလေႃႉလီလီငၢမ်းငၢမ်း ၵႂႃႇၶုတ်းလုၵ်းဢႃႈ။ ၵေႃႈၵႂႃႇမိူင်းဢေႃႇႁေႃၼၼ်ႉ မႄႈၼႆႉႁၼ်ဝႃႈ ပိူၼ်ႈဢဝ်လုၵ်ႈၸၢႆးမၼ်း ၵႂႃႇၽင်ပႅတ်ႈယဝ်ႉၼႆ ၼၢင်းႁေႃၶမ်းၵေႃႈပဵၼ်မႄႈၼႆႉ ပိၼ်ႈလူမ်ႉတၢႆလိုမ်းၵႂႃႇ။ ဢၼ်ၼႆႉမၼ်းထိုင်ၸႂ်ၼႃႇဝႃႈ ၼေႃႇလွင်းၸဝ်ႈၼႆႉ မႄႈၸဝ်ႈၵဝ်ႇပဵၼ်ၼၼ်ၵႂႃႇၼၼ်ႉၼႆ မၼ်းၸဝ်ႈၼႆႉ ၼင်ႇႁိုဝ်မၼ်းတေလႆႈယူႇၸိူင်ႉၼၼ်။ ဢၼ်ၼႆႉယူႇယၢပ်ႇတႄႉတႄႉဢႃႈ ၸွင်ႇၸႂ်ႈဢမ်ႇၸႂ်ႈ။ ၵူၺ်းၵႃႈ သတိၸဝ်ႈလႆႈမႃး ဢေႃႈ မႄႈၵဝ်ပိၼ်ႈလူမ်ႉၵႂႃႇၼႆ ၵဝ်လူဝ်ႇၵႂႃႇတူၺ်း ၵဝ်လူဝ်ႇဝၢႆႇတူၺ်းၼႆၵေႃႈ ၵဝ်လူဝ်ႇဝၢႆႇတူၺ်းထႅင်ႈၵမ်းၼႆၵေႃႈ ဝၢႆႇဝႃႈၼႆ ဢထိၵ်ႉထၢၼ်ႇၵေႃႈ ပႆႇတဵမ် ဝႃႈႁေ ဢီႈသင်ပႆႇတဵမ်။ မၼ်းႁၼ်မႄႈလူမ်ႉၵႂႃႇၵေႃႈ မၼ်းဝူၼ်ႉလႆႈ ဢေႃႈ မႄႈၵဝ်လူမ်ႉၵေႃႈ မၼ်းလူမ်ႉၵႂႃႇ မီးသတိယူႇၼၼ်ႉ မၼ်းပႆႇတၢႆ ၼႆဝႃႈ ႁူႉၵေႃႈႁေ မၼ်းပႆႇတၢႆ ၼႆဝႃႈ တိုဝ်ႉၸႂ်ႁေ လိုမ်းၵႂႃႇၵေႃႈ မၼ်းတၢႆ မႄႈၵဝ်ၼႆႉ ၼႆဝႃႈ။ ပေႃးဢထိၵ်ႉထၢၼ်ႇၶဝ်ဢွင်ႇမႃးၼႆ ၶဝ်လႆႈႁူႉၵႂႃႇ ၵဝ်ၶႂ်ႈပဵၼ်ႁဵတ်းသင်ၼႆၵေႃႈ ပိူၼ်ႈၵေႃႈဢဝ်ဢွၵ်ႇၼွၵ်ႈဝၢင်းႁေႃ ဢွၵ်ႇဝဵင်းၵႂႃႇ။ ၵေႃႉႁေႃႈလေႃႉၼႆႉၵေႃႈ ၵႂႃႇၶုတ်းလုၵ်းႁေ တေၽင်လိပ်းဢႃႈ။ တေသင် ၵူၼ်းႁေႃႈလေႃႉၼႆႉ ၵႂႃႇၶုတ်းလုၵ်းႁေ တေၽင်လိပ်းၼႆၵေႃႈ ၵမ်းၼၼ်ႉ ၼေႃႇလွင်းၸဝ်ႈ ဢႃႇယုၵေႃႈ 17 18 ယဝ်ႉၼႃႇ၊ ထိုင်ၶိင်ႇၶၢၼ်းၵေႃႈယဝ်ႉ ၵမ်းၼႆႉၵေႃႈ လႆႈဢွၵ်ႇဝဵင်းဢွၵ်ႇႁေႃယဝ်ႉ။ ဢွၵ်ႇမႃး ပေႃးဢွၵ်ႇၵေႃႈ မၼ်းၶိုၼ်းၶဝ်ႈၼၼ်ႉၼႃႇ။ ပေႃးတိုၵ်ႉယူႇၼႂ်းႁေႃ ပေႃးၼၼ် မၼ်းႁဵတ်းၸိူဝ်ႉသေၸိူဝ်ႉသေမဵဝ်း ပိူၼ်ႈၼႆႉၺွပ်း မၼ်းႁဵတ်းၶုၼ် ၵူဝ်လႆႈႁဵတ်းၶုၼ်ၼႃႇ။ ၵေႃႈဢွၵ်ႇမႃး ပူၼ်ႉႁေႃဢႃႉ ပူၼ်ႉဝဵင်းဢႃႉ ၸွင်ႇပူၼ်ႉ ၵေႃႈမႆႈလႆႈပူၼ်ႉဢဝ်ႁဵတ်း မီးဢၼ်ပႂ်ႉဢၼ်ပႃးၵေႃႈ မီးၽႂ်ၵေႃႈ မီးဢၢႆႁေႃလေႃႉၼႆႉ ၶုတ်းလိၼ်ႁူဝ်ႁင်းၵူၺ်း ဢၼ်ၼၼ်ႉၵေႃႈ ၶုတ်း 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 ပေႃးပူၼ်ႉႁူဝ်ဢႃႉ။ ၼေႃႇလွင်းၸဝ်ႈၵေႃႈ ပိၵ်ႉသမ်ႉဝႃႈ ႁႅင်းၸႂ်မၼ်းၼႆႉ ၵႅၼ်ႇၶႅင်ၼႃႇ။ မၼ်းဢွၵ်ႇလေႃႉႁႂ်ႈလူင်း လေႃႉမႃး ဢၢႆၶုတ်းလိၼ်ၵေႃႈ ၼင်ႇႁိုဝ်တေၸဵဝ်းၶုတ်းယဝ်ႉၵေႃႈ မၼ်းတူၺ်းႁၢင်ႈ တူၺ်းႁူးလိၼ်ၼႆႉ ၶုတ်း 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 ၽႅဝ်တႂ်ႈႁူးလိၼ် ၶုတ်းယူႇတီႈ ၼေႃႇလွင်းၸဝ်ႈ ဢွၵ်ႇလေႃႉမႃး ဢၢႆၶုတ်းလိၼ်ၼႆႉ ပေႃးမၼ်းထွမ်ႇၵႂၢမ်းၵဝ် တဵၵ်းဢဝ်ၵဝ်ၽင်လိၼ်ၼႆႉ ပေႃးၵမ်ႇပေႉႁႅင်းၼႆႉ မၼ်းတေၽင်ပႅတ်ႈတႄႉၼႆဝႃႇ။ ၸွင်ႇၸႂ်ႈ။ ၶွင်လႆႈဢမိင်ႉၶေႃႈပူင်တီႈၶုၼ်ဢဝ်ၼႃႇ ၵဝ် တူင်ႉၼိုင်မိုဝ်းၵဝ်ၼႆႉ မီးႁႅင်းႁႃႉဢေႈၼႆ ၵႂႃႇယွင်ႈတူၺ်းလွင်ႈ ႁၢမ်ႈယွင်ႈပေႉဝႃႈလူး ၵွင်ႉဝၢင်းႁႅင်းဢႃႈၼေႃႈ။ ပေႃးၶၼၢတ်ႈၼႆႉ ၵဝ်တဝ်ႈႁႅင်းပေႉ ဢၢႆၶုတ်းလိၼ်ၼႆႉ မႂ်းၼႆဝႃႇ။ ၼေႃႇလွင်းၸဝ်ႈၵႂႃႇၸုၵ်းၽၢႆႇလင်မၼ်းၼႆႉ ၵႂႃႇထၢမ် ဢၢႆႈၼႆႉ မႂ်းၶုတ်းလိၼ်ႁဵတ်းသင်။ ၶုတ်းႁဵတ်းတေၽင်ပႅတ်ႈဢၢႆႈဢႃႉဝႃႈ ၼႆဝႃႇ။ တေၽင်ပႅတ်ႈၽႂ်။ တေၽင်ပႅတ်ႈဢၢႆႈဢႃႉ ဢၢႆႈၼူၵ်ႇဝႃႈ ႁေး ပဵၼ်လုၵ်ႈၸဝ်ႈႁေႃၶမ်းဝႃႈ ႁေး ၼႆဝႃႇ။ ၵဝ်မီးပုၼ်ႈၽွၼ်း တေလႆႈၶုတ်းလိၼ်ၼႆႉ ၽင်ပႅတ်ႈၼႃႇ။ ဢေႃႈ ဢၢႆႈဢႃႉ ဢၢႆႈၼူၵ်ႇ ပဵၼ်လုၵ်ႈၸဝ်ႈႁေႃၶမ်းႁႃႉ။ မၼ်းပႆႇႁူႉပဵၼ်ၼေႃႇလွင်းၸဝ်ႈ။ ၸႂ်ႈ မၼ်းဢႃႉမၼ်းၼူၵ်ႇလႄႈ ၸဝ်ႈႁေႃၶမ်းၸဝ်ႈၵေႃႈမႃးၽင်။ ၼေႃႇလွင်းၸဝ်ႈဝႃႈ ဢၢႆႈၼႆႉ မႂ်းပဵၼ်ႁူႉၵုင်ႇၵျေးၸူး မႂ်းပဵၼ်ၵူၼ်းၸဝ်ႈႁေႃၶမ်းႁေ သမ်ႉတေၶိုၼ်းဢဝ်လုၵ်ႈၸဝ်ႈႁေႃၶမ်းၽင်ပႅတ်ႈၼႆ မဵဝ်းၼႆႉ ဢမ်ႇၵိုင်ႇလီႁဵတ်းမႂ်း ႁဵတ်းပွင်ႇႁၢင်ႈ မၼ်းမီး မၼ်းႁူႉၵုင်ႇၵျေးၸူး မႂ်းၼႆႉပဵၼ်ၵူၼ်းလိုမ်းၵုင်ႇၵျေးၸူးၼႆ ၼႆဝႃႇ။ ၽိူဝ်ႇဝၢႆႇတူၺ်းၼႆႉ ပဵၼ်ၽႂ်ၼႆ ပဵၼ်ၼေႃႇလွင်းၸဝ်ႈၵေႃႈမႃး ပဵၼ်ၸဝ်ႈတေႇမိၼႆႉ လၢတ်ႈၵႂၢမ်းဢႃႈ။ ပဵၼ်ၽႂ်လၢတ်ႈၵႂၢမ်း။ ၸဝ်ႈတေႇမိလၢတ်ႈၵႂၢမ်း မၼ်းဢၢမ်း ပဵၼ်ၸဝ်ႈလၢတ်ႈၵႂၢမ်းဢဝ်ၶႃႈၼေႃႈၼႆ။ မႂ်းငိၼ်းယူႇလူး ႁေႃးတြႃးပၼ်ၼႆ။ ႁဵတ်းသင်ၵႃႈလႃႇ ၸဝ်ႈႁဝ်း သမ်ႉလၢတ်ႈၵႂၢမ်းတဵမ်ပိုင်ႈ ပိူၼ်ႈၶီႇၼဵၵ်းတဵၵ်းတဵင် ပေႉၵိၼ်ၸဝ်ႈ ႁဵတ်းၵူႈလိူင်ႈၵူႈလွႆး ၸိူင်ႉၼႆ ၸဝ်ႈႁဝ်းယင်းပႆႇမႃးတိုဝ်ႉၶၢမ်ႇၸိူင်ႉၼႆလႃႇ။ ၵဝ်မီးဢထိၵ်ႉထၢၼ်ႇ ၸၢႆးၼၼ်ႇတႃႉဢိူၺ်း ၵဝ်ၼႆႉ ၸၢတ်ႈၵွၼ်ႇၼႆႉ ၵဝ်ပဵၼ်ၸဝ်ႈႁေႃၶမ်းမိူင်းၼႆႉမႃး ၵဝ်ၶီႇၼဵၵ်းတဵၵ်းတဵင် ႁႅမ်ၵူၼ်းမီးတၢင်းၽိတ်းၸိူင်ႉၼႆ ၵဝ်လႆႈတၢႆ ၵႂႃႇတူၵ်းငရၢႆး 80,000 ပီ ၵဝ်ၶိုၼ်းၼႃႇပဵၼ်ၶုၼ်ၽီ ၸင်ႇၶိုၼ်းလူင်းမႃးတဵၼ်းသၼေႇ ၵဝ်တွင်းၸၢတ်ႈ ၵဝ်ၵူဝ်ၼႃႇ။ ၵွပ်ႈၼႆလႄႈ ၵဝ်ဢမ်ႇၶႂ်ႈႁဵတ်းၶုၼ် ပေႃးၸဝ်ႈတေႁဵတ်းသင်ၶႃႈလႃႇ ၵဝ်တေၵႂႃႇႁဵတ်းရသေႉ တေႁဵတ်းသင်။ ဢလူဝ်း ၸဝ်ႈဢိူၺ်း ၸဝ်ႈၼႆႉ မီးဝၢၼ်ႈမီးမိူင်းႁေ ပၢႆႈၵႂႃႇႁဵတ်းရသေႉ ၶႃႈၵေႃႈယွၼ်းၵႂႃႇႁဵတ်းၸွမ်း။ မႂ်းၵႂႃႇဢမ်ႇလႆႈ မႂ်းပဵၼ်ၽွမ်ႉၵႂႃႇ မႂ်းပွင်ႇၶၢဝ်ႇပၼ်ၸဝ်ႈႁေႃၶမ်းလႃႈ။ လုၵ်ႈၸၢႆးၸဝ်ႈႁဝ်းၼၼ်ႉ ပဵၼ်ၼၼ်ပဵၼ်ၼႆ ပၢႆႈၵႂႃႇႁဵတ်းရသေႉၼႆ မႂ်းၵႂႃႇမိူဝ်းပွင်ႇၶၢဝ်ႇၼႃႈၼႆ။ ၼေႃႇလွင်းလၢတ်ႈၸိူင်ႉၼၼ်ၵေႃႈ မၼ်းၸဝ်ႈပၢႆႈၶဝ်ႈထိူၼ်ႇၵႂႃႇႁဵတ်းရသေႉပႆလႄႈ ၵူမ်ႈတၼ်းလႆႈၼုင်ႈရသေႉ ၵႂႃႇတဵမ်ၸဝ်ႉဢႃႈ။ ဢၢႆႈၼၼ်ႉၵေႃႈ မိူဝ်းၵႂႃႇၶိုၼ်း မိူဝ်းလၢတ်ႈၼႂ်းႁေႃ ပဵၼ်ၼၼ်ပဵၼ်ၼႆ။ ဢူဝ်း ၸဝ်ႈႁေႃၶမ်း တင်းၼၢင်းႁေႃၶမ်း ၸူမ်းမိူဝ်ႈလုၵ်ႈၸၢႆးႁဝ်းလၢတ်ႈၵႂၢမ်း ၶႃႈဝၢၼ်ႈၵူၼ်းမိူင်းၵေႃႈၸူမ်း ၵူၼ်းၼႂ်းႁၢင်ႈၼႂ်းႁေႃၵေႃႈၸူမ်းမူတ်း။ ဢလူဝ်း ပိူၼ်ႈၸူမ်းတင်းဝၢၼ်ႈတင်းမိူင်းဢႃႈ။ ပေႃႈၸဝ်ႈတႄႉ ပေႃးလုၵ်ႈၸၢႆးႁဝ်းလၢတ်ႈၵႂၢမ်းၼႆ ႁဝ်းတေၶိုၼ်းဢဝ်မႆႉၼင်ႈဝၢၼ်ႈၼင်ႈမိူင်းႁဝ်းၼႆ ႁၢင်ႈႁႅၼ်း မဵဝ်းၶုၼ်ဢၼ်ဝႃႈၼၼ်ႉ ၵိုင်ႉၵၢင်ႉလုၵ်ႉႁေၵႂႃႇ ၵမ်းလဵဝ်ဢမ်ႇလႆႈလူးၼေႃႈ။ ပရိပေႃးထႃႉၼမ်လူး လူဝ်ႇသႂ်ႇမဵဝ်းၼၼ်ႉ ဢၼ်ၼၼ်ႉ ဢၼ်ၼႆႉ လူဝ်ႇႁၢင်ႈမဵဝ်းၼၼ်ႉ ၵူၼ်းသိုၵ်းတၢင်းၼႆႉ ၵႅမ်တူဝ်ႁဝ်းတၢင်းၼႆႉ ၵူၼ်းပႂ်ႉယၢမ်းတၢင်းၼႆႉ လူဝ်ႇၸတ်းၵၢၼ်ၼႆႉ ႁိုင်ဢႃႈ။ ၼေႃႇလွင်းၸဝ်ႈၽႅဝ်ၵႂႃႇၼႂ်းပႃႇႁိမဝၼ်ႇတႃႇပုၼ်ႉၼေႃႈ ၵႂႃႇၼုင်ႈရသေႉ ၸႅင်ႈၵမ်တြႃး ဢထိထၢၼ်ႇၸဝ်ႈဢွင်ႇဢဝ်ၵေႃႈမႆႈ ၸွင်ႇဢွင်ႇမွင်ႇ။ ပေႃးၼၼ်ၵေႃႈ ဝၢႆးလိုၼ်းမႃး ၸဝ်ႈႁေႃၶမ်း ၼၢင်းႁေႃၶမ်းၵေႃႈ ၽႅဝ်ၵႂႃႇ။ ၸဝ်ႈႁေႃၶမ်းၵေႃႈ မိူဝ်းပၢင်းၼေႃႇလွင်းၸဝ်ႈ ႁႂ်ႈၶိုၼ်းမႃးၼင်ႈဝၢၼ်ႈၼင်ႈမိူင်း။ မၼ်းၸဝ်ႈဝႃႈ ၼင်ႈဢဝ် ၸဝ်ႈႁဝ်းတိုၵ်ႉၵေႃႉလဵၵ်ႉၵူႈလူင် မိူဝ်းၼင်ႈဝၢၼ်ႈၼင်ႈမိူင်း တီႈၼႃႈႁေႃတေႃႇႁိူၼ်းယဝ်ႉ မိူဝ်ႈလႂ်ထဝ်ႈမႃး ၸင်ႇၶိုၼ်းမႃးႁဵတ်းရသေႉၶႃႈလႄႈ ၼႆၵေႃႈ ၼေႃႇလွင်းၸဝ်ႈ ၽွမ်ႉႁဵတ်းၵၢၼ်လီၼႆႉ ႁဵတ်းမိူဝ်ႈလဵၵ်ႉၼႆႉလီဢိူဝ်ႈ ၸဝ်ႈႁေႃၶမ်းလူင်ဢိူဝ်ႈ။ ၵူၼ်းတိုၵ်ႉလဵၵ်ႉတိုၵ်ႉၼုမ်ႇ တၢႆၵႂႃႇၵေႃႈ မီးတင်းၼမ်လူး ဝႃႈၸိူင်ႉၼႆဝႃႈ ၸွင်ႇၸႂ်ႈဢမ်ႇၸႂ်ႈ။ ၵမ်ႈၽွင်ႈတေဝႃႈ မိူဝ်ႈတိုၵ်ႉလဵၵ်ႉၼႆႉ လူဝ်ႇႁႃပိင်ႇၺႃႇ၊ ပေႃးပၢၼ်ၵၢင်ၼႆႉ လူဝ်ႇႁႃၵေႃႉႁၵ်ႉၵေႃႉပႅင်း လူဝ်ႇႁႃဢုၵ်ႉၸႃႇ၊ ယဝ်ႉပေႃးထဝ်ႈမႃး ၸင်ႇၵွႆႈႁႃၽႃႇဝၼႃႇၼႆ။ ဢၼ်ၼႆႉ မၼ်းၽိတ်းဢိူဝ်ႈ ၼေႃႇ လွင်းပေႃးတူၺ်းၼႂ်း တေႇမိသႃႇတၵၼႆႉ မၼ်းၸဝ်ႈဝႃႈၼႆႉ လူဝ်ႇႁဵတ်းႁႂ်ႈၸဵမ်မိူဝ်ႈလဵၵ်ႉ ႁဵတ်းသင်ၼႆ မႂ်မႆႉၼႆႉ ႁူင်ႉယူႇၵူႈၶိင်ႇၵူႈၶၢဝ်း ဢၼ်ၸဝ်ႈဝႃႈ ၸွင်ႇၸႂ်ႈ။ တူၺ်းလႄႈၼႆဝႃႈ မိူဝ်ႈမႆႉၼိူဝ်ထိူၼ်ႇ ၸွမ်းတႃႈၸွမ်းတၢင်းၼႆႉ ႁူင်ႉယူႇၵူႈၶိင်ႇၵူႈၶၢဝ်း။ မိူၼ်ၼၼ်ၼေႃႈ ၵူၼ်းႁဝ်းၵေႃႈ တၢႆယူႇႁင်းၽၢင်မၼ်း ၵူႈတီႈၵူႈတၢင်း။ ႁဝ်းၼႆႉ တေတၢႆမိူဝ်ႈလႂ် ဢမ်ႇႁူႉလႆႈ။ ၵွပ်ႈၼႆ လူဝ်ႇႁဵတ်းဝႆႉ ၵၢၼ်တၢင်းလီၼႆယဝ်ႉၼႆ ၼေႃႇလွင်းၸဝ်ႈ ႁပ်ႉဝႆႉလႄႈ သိုပ်ႇႁဵတ်းယသေႉၵႂႃႇ ႁေႃးတြႃးပၼ် ပေႃႈၸဝ်ႈမႄႈၸဝ်ႈ ၶႃႈဝၢၼ်ႈၵူၼ်းမိူင်း မူႇမၢတ်ႈၽွင်းမိူင်းၶဝ်ၵေႃႈ ႁေႃးတြႃးပၼ်ၼႆ ၶဝ်တင်းသဵင်ႈၵေႃႈ ႁဵတ်းယသေႉ တေႃးထၢၵ်ႈမၼ်း ၸွမ်းၸဝ်ႈမူတ်းဢိူဝ်ႈ။ လိူဝ်သေၼႆႉ ဢမ်ႇၵႃး လၢႆဝၢၼ်ႈလၢႆမိူင်းယူႇ ၸဵတ်းတိူင်းၸဵတ်းမိူင်းဢႃႈ ဢွၼ်ၵၼ်မႃးႁဵတ်းယသေႉၸွမ်း ၼေႃႇလွင်းၽြႃးပဵၼ်ၸဝ်ႈ သွၼ်ၶဝ် ယႃႇပေႁႂ်ႈလႆႈမီးၸႂ်လေႃးၽ တေႃးသ မေႃးႁ ႁႂ်ႈလႆႈမီးဢထိထၢၼ်ႇမၼ်ႈမၼ်ႈၼႆၼႆႉ မၼ်းၸဝ်ႈသွၼ်ပၼ်ၼႆႉ။ ၶႃႈဝၢၼ်ႈၵူၼ်းမိူင်း ဢွၼ်ၵၼ်မႃး ၵူၼ်းၼႆႉ တေမီးမွၵ်ႈ ၵူၼ်းၸဵတ်းတိူင်းၸဵတ်းမိူင်းၼႆႉ မၼ်းဢေႇလူးၼေႃႈ မႃးယူႇၼႂ်းထိူၼ်ႇၼေႃႈ ဝႃႈၼၼ်ၼႃႇ။ မီးမွၵ်ႈ 13 ယူႇသၼႃႇၼႆႉယူႇ မႃးယူႇသဝ်းတီႈလဵဝ်ၵၼ်ၼႆႉ ၶုၼ်ဢိၼ်းၶဝ် ပေႃးၼႆ ၶုၼ်ၽီ ပေႃးလႆႈမႃးၸွႆႈႁဵတ်းပၼ်ၵျွင်း ဢီႈသင် ႁဵတ်းတီႈယူႇတၼ်းသဝ်း တၢင်းၵိၼ်တၢင်းယႅမ်ႉ မၢၵ်ႇမႆႉမၢၵ်ႇတွၵ်ႇၼႆႉ ၽၢၼ်ႇႁဵတ်းပၼ် သမုတ်းတဵမ်ထူၼ်ႈမူတ်း ႁႂ်ႈပိူၼ်ႈလႆႈၸႅင်ႈၵမ်တြႃး လီလီငၢမ်းငၢမ်း ႁႂ်ႈႁွတ်ႈထိုင် မိူင်းၽီမိူင်းသၢင်ၵႂႃႇၼႆ ၸၢတ်ႈမိူဝ်ႈၵူႈပွၵ်ႈတႄႉၵေႃႈ မၼ်းပႆႇမီးၵၢၼ်မၵ်ႉၽူဝ်ႇၼၼ်ႉၼႃႇၼေႃႈ။ ၼႆလႆႈႁွတ်ႈထိုင်သုၵတိၵႂႃႇတင်းၼမ်ၼႆ ၼႆႉမၼ်းပဵၼ်ၵွပ်ႈသင်ၼႆ ၵွပ်ႈဢထိထၢၼ်ႇပႃႇရမီႇဢႃႈ။ ပႃႇရမီႇဢၼ်လႂ် ၼႆ ဢထိထၢၼ်ႇပိူၼ်ႈၼႆႉ ပိူၼ်ႈဝႆႉမၼ်ႈတၢၼ်ႇၼႆႉ ဝႃႈၼၼ် ႁဝ်းလူဝ်ႇဢဝ်ၼႆႉသႂ်ႇၸႂ်ႁဝ်း။ ဢၼ်ႁဝ်းယေႃးၵီႇမႃးၶဝ်ႈၵၢၼ်တြႃးၼႆႉၵေႃႈ ဢထိထၢၼ်ႇႁဝ်းမီးဝႆႉ ႁဝ်းတေၼင်ႈၸူဝ်ႈၵႃႈ ပႆႇထိုင်ၸၼ်ႉၼႆႉ ၵေႃႈပႆႇၶျႃး ၵေႃႈပႆႇပူတ်း ႁဝ်းလူဝ်ႇဝႆႉဢထိထၢၼ်ႇႁဝ်း မၼ်ႈၵႅၼ်ႇၼႅၼ်ႈၼႃ။ ဢၼ်ၼႆႉမၼ်းတေၶဝ်ႈပဵၼ်ပႃႇရမီႇႁဝ်း ပဵၼ်ဢီႈသင်ႁဝ်း ႁဝ်းလႆႈထွမ်ႇဢၼ်ၸိူဝ်းၼေႃႇလွင်းၶဝ်ၸဝ်ႈ ပိူၼ်ႈၼႆႉ ပိူၼ်ႈႁဵတ်းၼႆ ဝႆႉဝၢင်းၸႂ်မႃးၸိူင်ႉၼႆ လူင်ႁွႆးၼႆႉ ႁဝ်းလူဝ်ႇဢဝ်မႃးႁဵတ်းပဵၼ်ႁႅင်းတြႃးႁဝ်း။ ဢဝ်ႁဵတ်းပဵၼ်ဢီႈသင်ႁဝ်း ဢဝ်မႃးႁဵတ်းပဵၼ်ႁႅင်းတြႃးႁဝ်း ၸင်ႇဝႃႈ ႁဵတ်းၵၢၼ်တြႃးဝိပသ်သၼႃႇၼႆႉၵေႃႈ တေလႆႈမီးဢထိထၢၼ်ႇၼႃႇ။ ပေႃးမီးဢထိထၢၼ်ႇၼႆ လုၵ်ႉတီႈဢထိထၢၼ်ႇၼၼ်ႉၼႆႉ ၵၢၼ်ၵုသူဝ်ႇတင်းသဵင်ႈၵေႃႈ ယႂ်ႇမႃးၵႃႈသုင်မႃးၸွမ်းဢထိထၢၼ်ႇ။ ဢဝ်မႃးႁဵတ်းၵၢၼ်တြႃး ဝႃႈယေႃးၵီႇၶဝ် ၶႂ်ႈလႆႈတြႃးၼႆၵေႃႈ ဢထိထၢၼ်ႇၼႆႉ လူဝ်ႇလႆႈမၼ်ႈမၼ်ႈ လူဝ်ႇလႆႈပဵၼ်သင် လူဝ်ႇလႆႈမၼ်ႈမၼ်ႈလႄႈ ၼေႃႈ။ မိူၼ်ၼင်ႇဝႃႈ ယေႃးၵီႇႁဝ်း မၢင်ၸိူဝ်း ဢထိထၢၼ်ႇၶဝ်ၶႅမ်ႉၼႃႇ ၼေႃႈ။ ၸဝ်ႈသြႃႇပၢင်ႇ ပၼ်ႇတိတၼႆႉ ပဵၼ်မုၼ်ၸဝ်ႈဝႃႉ ၸဝ်ႈၶမ်းဢူးၼႆႉ ၼေႃႈ မႃးၼင်ႈတြႃး မၼ်းဢထိထၢၼ်ႇ ပေႃးၵဝ်လူႇတူဝ်ၸႂ်ၵဝ်ယဝ်ႉ ၵဝ်တေဢမ်ႇၼိုင်သေဢိတ်းၼႆ မၼ်းၸဝ်ႈဢထိထၢၼ်ႇၸိူင်ႉၼၼ်ဝႆႉ။ ၸႂ်တႄႉ မၼ်းၼင်ႈတြႃးၼႆႉ မိုဝ်းၼႆႉဝႆႉႁဵတ်းၼႆၼႆၵေႃႈ တေႃႇ 2 ၼႃႇရီႇ ပေႃးတဵမ်ၵေႃႈ မိုဝ်းဝႆႉႁဵတ်းၼႆၵေႃႈ ႁဵတ်းၼႆၵေႃႈ တိုၼ်းၵေႃႈ ႁူဝ်ၵိူင်ႉႁဵတ်းၼႆဢိတ်းၵေႃႈ တိုၼ်းမီးဢႃႈ ၸဝ်ႈပႃးၼၼ်ႉ 7 ဝၼ်းၼႆ မၼ်းလႆႈတြႃးၵႂႃႇ။ ဢထိထၢၼ်ႇၸဝ်ႈၶႅမ်ႉၼႃႇ မၼ်းၸဝ်ႈဝႆႉမိုဝ်းၸိူင်ႉၼႆၼႆၵေႃႈ 2 ၼႃႇရီႇယဝ်ႉၼႆၵေႃႈ မိုဝ်းၵေႃႈ တိုၼ်းၶၢႆႉ ၸူဝ်ႈၵႃႈသဵၼ်ႈၵူၼ်းႁူဝ်ၵေႃႈ မၼ်းၼိုင်ဝႃႈၸႂ်ႈလူး ဢထိထၢၼ်ႇၼၼ်ႉ ၼၼ်ႉပဵၼ်သင်ၼေႃႈ။ ဢထိထၢၼ်ႇမၼ်းၸဝ်ႈ တဵမ်ပၵ်း တဵမ်ပိူင်လီ။ သွၼ်တူၺ်း ၸိူဝ်းသူၵေႃႈဝႃႈၼႆလႄႈ ႁဝ်းၼင်ႈတြႃး ၼႃႇ ႁဝ်းဝႃႈ တေဝႆႉတူဝ်ၼိမ်ၸႂ်ၼိမ်ၼႆ ၼိမ်လူင် မၢင်ၵေႃႉၼႆႉ မိုဝ်းၶဝ်ၵမ်းႁဵတ်းၼႆ ၵမ်းႁဵတ်းၼႆ ပိူင်ႈၵၼ်ၼႃႇ ပိူင်ႈၵၼ်ၼႃႇ။ ဢၼ်ၸဝ်ႈၶမ်းဢူးဝႃႈၼၼ်ႉၼႃႇ ဢထိထၢၼ်ႇၼႆႉ သဵၼ်ႈၶူၼ်ႁူဝ်ၵေႃႈ ႁဝ်းဢမ်ႇၼိုင်ၼႆ ဝႃႈၸိူင်ႉၼၼ်တႄႉ။ ဝၢႆးမႃး မၼ်းၸဝ်ႈပဵၼ် ဢသၢၵ်ႈဢိင်ႇၵိၼ်ႇသႃႇ မၼ်းၸဝ်ႈလွၼ်ႉၵႂႃႇ ၸဵပ်းပေႃးတၼ်းၼၼ်ႉၼႆ မၼ်းၸဝ်ႈတမ်းၶၢင်းလူင် ဢူဝ်း တွင်ႉႁဝ်းၼႆႉၸဵပ်းၶႃႈ ၸဝ်ႈသြႃႇ ဝႃႈၸိူင်ႉၼႆ တီႈႁဝ်းၵေႃႈ ၸဵပ်း ၼင်ႁႂ်ႈမူတ်းၸုပ်ႇလူင်ဢႃႈ ၸိူင်ႉၼႆၵေႃႈ ႁဵတ်းၼႆ ဢဝ်တြႃးႁႂ်ႈလႆႈလွၼ်ႉၵႂႃႇၵေႃႈယဝ်ႉ။ ဢၼ်ၼၼ်ႉပဵၼ်သင် ဢထိထၢၼ်ႇၶႅမ်ႉလႅပ်ႈလီငၢမ်းဢႃႈ။ တႄႉၸင်ႇဝႃႈ သူၵေႃႈဝႃႈ ႁဵတ်းသင်ၵေႃႈယဝ်ႉ ၵႂၢမ်းၼၵ်းမၵ်းမၼ်ႈၼၼ်ႉၼႃႇ ႁဝ်းတေလႆႈမီးဢထိထၢၼ်ႇၼေႃႈ။ ႁဝ်းၼင်ႈတြႃး 1 ၸူဝ်ႈမူင်းၵေႃႈယဝ်ႉ 2 ၸူဝ်ႈမူင်းၵေႃႈယဝ်ႉ ၼႆ ႁဝ်းတေလႆႈဝႆႉဢထိထၢၼ်ႇ ဝႃႈမႃးဢဝ်ဢထိထၢၼ်ႇႁဵတ်းလႅၼ်မၼ်းၼၼ်ႉ မိူၼ်ၸိူင်ႉႁဝ်းၸဝ်ႈဝႃႈၼၼ်ႉၼေႃႈ။ မိူၼ်ၸိူင်ႉသူၼ်မီးႁူဝ်ႉၵေႃႈ ဝူဝ်းၵႂၢႆး သင်သိင်ႇၶဝ်ႈတဝ်ႈငၢႆႈ ဢထိထၢၼ်ႇ ဢၼ်ဝႃႈၼၼ်ႉ ဢထိထၢၼ်ႇပႃႇရမီႇၼႆႉၼႃႇ တေလႆႈဝႆႉမၼ်ႈမၼ်ႈ ၸိူင်ႉၼင်ႇ လွႆႁိၼ်လူင်ဢေႃႈ။ လွႆႁိၼ်ၼႆႉ လူမ်းပဝ်ႇလူမ်းထွင်း သွင်ၼိုင်ႈဢႃႈ။ ဢၼ်ႁဝ်းယေႃးၵီႇၼႆႉၵေႃႈ ၼင်ႈတြႃးၼႆႉၵေႃႈ လူမ်း လေႃးၽ တေႃးသ မေႃးႁ ၼႂ်းၸႂ်ႁဝ်းၼႆႉ ထွင်းတူဝ်ႁဝ်း ထွင်းႁႂ်ႈလႆႈ ၵမ်ႈမႃး ဢမ်ႇယိူၼ်ႉလႆႈၼႆၵေႃႈ တူဝ်ႁဝ်းၼႆႉ ၶွၼ်ႈၶွၼ်ႈၼိုင်ၼိုင် မၼ်းမိူၼ်လွႆႁိၼ်လူင်ၼၼ်ႉၼႃႇ။ ပေႃးၼႆၵေႃႈ ႁဝ်းလူဝ်ႇႁူႉတူဝ်ႁဝ်းဝႃႈ ဢေႃႈ ဢထိထၢၼ်ႇဢၼ်ၼၼ်ႉ တေလႆႈဝႆႉ ၼၵ်းၼၵ်းၸူမ်ၸူမ် မိူဝ်ႈၼႆႉ လႆႈပွင်ႇၸႂ် မိူဝ်ႈၼႆႉ ႁဝ်းၸဝ်ႈမႃးသပ်းလႅင်းၼႄ လွင်ႈလူၺ်ႈဢထိထႃႇၼပႃႇရမီႇ မၼ်းပဵၼ်ၵၢၼ်လမ်ႇလွင်ႈလူင် ၵၢၼ်ၽိူမ်ႉပၼ်ႁႅင်း တြႃးႁဝ်းၼႆႉလႄႈ ႁႂ်ႈလႆႈထႅမ်သၢင်ႈ ဢထိထၢၼ်ႇပႃႇရမီႇ တဵမ်တၼ်း ႁႂ်ႈလႆႈၸဵဝ်းထူပ်းၺႃး မၵ်ႉၽူဝ်ႇၼိပ်ႉပၢၼ်ႇၵၼ် သေၵမ်းလူၺ်ႈတႃႉၼေႃႈ။